လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ် သဵင်ဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ ၸႂ်ႁဝ်းၼႆႉ မၼ်းတေၽူင်ႉတေပိဝ် ဝူၼ်ႉတိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ။ ၸႂ်ႁဝ်းၼႆႉ မၢင်ပွၵ်ႈၼႆႉ မၼ်းယူႇတီႈၼႆႈ၊ ၸႂ်ႁဝ်းၼႆႉ ၵႂႃႇႁွတ်ႈၸွတ်ႇထိုင်တီႈႁိူၼ်း ႁွတ်ႈၸွတ်ႇထိုင်တီႈဝၢၼ်ႈ ႁွတ်ႈၸွတ်ႇထိုင်တီႈမိူင်းၼႆႉမိူင်းၼႃႈ ႁွတ်ႈၸွတ်ႇထိုင်တီႈႁိူၼ်းၼႆႉႁိူၼ်းၼႃႈ ႁွတ်ႈၸွတ်ႇထိုင်တီႈၵေႃႉၼႆႉၵေႃႉၼႃႈ။ ၵွပ်ႈပိူဝ်ႈ မိူဝ်ႈဢၼ်ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶၼႆႉ မၼ်းယင်းတိုၵ်ႉမီးလွင်ႈပိူၼ်ႈ ၶဝ်ႈမႃးၼႄၸႃႁဝ်းတီႈလီ။ ၵွပ်ႈပိူဝ်ႈမီးပိူၼ်ႈ ႁဝ်းၸင်ႇလႆႈဝူၼ်ႉလွင်ႈပိူၼ်ႈ၊ ၵွပ်ႈပိူဝ်ႈမီးၶဝ်ၼႆ ႁဝ်းၸင်ႇလႆႈဝူၼ်ႉလွင်ႈၶဝ်၊ ၵွပ်ႈပိူဝ်ႈမီးႁဝ်းၼႆ ႁဝ်းၸင်ႇလႆႈဝူၼ်ႉလွင်ႈႁဝ်း၊ ၵွပ်ႈပိူဝ်ႈမီးၵဝ်ၼႆ ႁဝ်းၸင်ႇလႆႈဝူၼ်ႉလွင်ႈၵဝ်။ ဢၼ်ၼႆႉမၼ်းလဵၼ်ႈလႄႈ ဢၼ်ၼႆႉမၼ်းလဵၼ်ႈလႄႈၵႂႃႇ။ မိူဝ်ႈဢမ်ႇပႆႇႁၼ်ၸဵပ်း လႆႈႁူႉဝႃႈ ၸႂ်မၼ်းတေပိဝ်ဢႃႈ၊ ၸႂ်မၼ်းတေၽူင်ႉတေပိဝ်ဢႃႈ။ လွင်ႈၸႂ်တီႈဢၼ်ၽူင်ႉၽူင်ႉပိဝ်ပိဝ်ၼၼ်ႉၼႆၵေႃႈ မၼ်းၵေႃႈပဵၼ်တြႃး။ ဢမ်ႇၸႂ်ႈဝႃႈ ၸႂ်ၽူင်ႉၸႂ်ပိဝ်ၼႆႉ မၼ်းဢမ်ႇၸႂ်ႈတြႃး ဢမ်ႇၸႂ်ႈ။ ၵူၺ်းၵႃႈ ႁဝ်းတေၵႂႃႇၸီႉသင်ႇမၼ်း ၵိုတ်းလူး ယႃႇပေၽူင်ႉပိဝ်လႄႈ ယႃႇပေဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်လႄႈၼႆ ဢမ်ႇဝႃႈလႆႈ။ ၵူၺ်းၵႃႈ ဢမ်ႇဝႃႈလႆႈၼႆၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း ၸႂ်တီႈမၼ်းပဵၼ် ဢၼ်မၼ်းၽူင်ႉမၼ်းပိဝ်ယူႇ မၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ယူႇၼၼ်ႉ မၢင်ပွၵ်ႈၵေႃႈ မၼ်းဝူၼ်ႉတၢင်းလင်ဢႃႈ၊ မၢင်ပွၵ်ႈၵေႃႈ မၼ်းဝူၼ်ႉတၢင်းၼႃႈ။ တၢင်းလင်ဢၼ်ဝႃႈၼၼ်ႉ တေပူၼ်ႉသုတ်းသဵင်ႈၵႂႃႇ မိူဝ်ႈၵၢင်ၼႂ်ၸဝ်ႉ တေပူၼ်ႉမႃးၼၼ်ႉၼႃႇ၊ ဢၼ်ၼၼ်ႉ ပိူၼ်ႈႁွင်ႉတၢင်းလင်။ မိူဝ်ႈဝႃးပူၼ်ႉမႃးၼၼ်ႉၼႆၵေႃႈ ႁွင်ႉဝႃႈတၢင်းလင်။ ဝူင်ႈပူၼ်ႉမႃးၼၼ်ႉၼႆၵေႃႈ ႁွင်ႉဝႃႈတၢင်းလင်။ လိူၼ်ပူၼ်ႉမႃးၼၼ်ႉၼႆၵေႃႈ ႁွင်ႉဝႃႈတၢင်းလင်။ ပီပူၼ်ႉမႃးၼၼ်ႉၼႆၵေႃႈ ႁွင်ႉဝႃႈတၢင်းလင်။ ၵွပ်ႈၼၼ် လွင်ႈတၢင်းလင် တီႈဢၼ်ႁဝ်းဝူၼ်ႉယူႇ ၵႃႈဝႃႈၵႃႈပဵၼ်ၼၼ်ႉ ၸွင်ႇမၼ်းတေမီးဢၵျူဝ်းသင်တႄႉႁႃႉ၊ မၼ်းဢမ်ႇမီး။ ႁဝ်းႁဵတ်းလွင်ႈသင်သေၵေႃႈယဝ်ႉယႃႇ မၼ်းသုတ်းသဵင်ႈၵႂႃႇယဝ်ႉ။ သေတႃႉၼႆႉ မၼ်းဢမ်ႇမီးလႆႈဢေႃႈ။ ႁဝ်းတေပွၵ်ႈၶိုၼ်း ၵႂႃႇၵႄႈၶႆၶိုၼ်း ၵႂႃႇၵႄႈလိတ်ႈၶိုၼ်း ၵႂႃႇမူၼ်ႉမႄးၶိုၼ်းၼႆႉ မၼ်းဢမ်ႇလႆႈ။ လွင်ႈတၢင်းလင် တီႈပူၼ်ႉမႃးၼၼ်ႉၼႆႉ မိူၼ်ၼင်ႇၵူၼ်းတၢႆဢႃႈ၊ မၼ်းတၢႆယဝ်ႉဢႃႈ၊ ႁူဝ်မၼ်းၶၢတ်ႇယဝ်ႉဢႃႈ၊ ဢမ်ႇဢဝ်ၶိုၼ်းတေႃႇလႆႈ၊ ဢမ်ႇၶိုၼ်းလုၵ်ႉၶိုၼ်းပဵၼ်ၵူၼ်းလႆႈယဝ်ႉ။ ဢၼ်ၼႆႉၵေႃႈ လွင်ႈၼိုင်ႈ။ ၼၼ်ႉၵေႃႈ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်၊ မိူၼ်ၼင်ႇႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈထင်ယဵဝ်ႈယူႇ၊ မိူၼ်ၼင်ႇၼမ်ႉၽူၼ်တီႈမၼ်းယင်ႈလူင်းမႃးၵေႃႈ ၸိုမ်းၶဝ်ႈၼႂ်းၽႅၼ်ႇလိၼ်ၵႂႃႇ။ ၼႆႉပွင်ႇဝႃႈ မၼ်းမီးဢၵျူဝ်းသင်တႄႉ။ ႁဝ်းၵႂႃႇဝူၼ်ႉတၢင်းလင်ယူႇၵေႃႈ လႆႈၵႂႃႇဝူၼ်ႉလွၵ်ႇလွၵ်ႇလၢႆလၢႆၵူၺ်း။ ဢဝ်လွင်ႈတၢင်းလင်ၼႆႉ မႃးပဵၼ်တုၵ်ႉၶတိၵ်းတိၵ်းဢႃႈ။ မဵဝ်းၸႂ်ဢၼ်ဝႃႈၼႆႉ မၼ်းမိူၼ်လိင်းဢႃႈ။ ဝႅၼ်ၵိင်ႇၼိုင်ႈ ဢဝ်ၸပ်းၵိင်ႇၼိုင်ႈ၊ ဝႅၼ်ၵိင်ႇၼိုင်ႈ ဢဝ်ၸပ်းၵိင်ႇၼိုင်ႈ၊ ဢမ်ႇၵိုတ်း ဢမ်ႇလိုဝ်ႈ ဢမ်ႇသဝ်း၊ ႁူၵ်းၵႂႃႇႁူၵ်းမႃး ဝႅၼ်ၵႂႃႇဝႅၼ်မႃး။ ဢၵျွင်းမၼ်းၼႆႉ လုၵ်ႉတီႈလႂ်မႃးၼႃႇ၊ လုၵ်ႉတီႈဢႃႇယုင်ႇ လုၵ်ႉတီႈႁူႁဝ်းၼၼ်ႉၼႃႇ၊ လုၵ်ႉတီႈမၢၵ်ႇတႃႁဝ်းၼၼ်ႉၼႃႇ။ ပေႃးမၢၵ်ႇတႃႁဝ်းႁၼ်ၼမ်ၵေႃႈ ဢႃႇယုင်ႇမၼ်းယၢၼ်ႉၼမ်ဢႃႈ။ ၸင်ႇဝႃႈ ပေႃးႁဝ်းၼင်ႈတြႃးၼႆႉ ယႃႇပေမိုၼ်းတႃ ဝႃႈၼၼ်။ ပေႃးႁဝ်းမိုၼ်းတႃၼႆႉ ႁဝ်းတေငွၵ်ႈတၢင်းသၢႆႉ ငွၵ်ႈတၢင်းၶႂႃ ႁႃတၢင်းၽိတ်းပိူၼ်ႈၼႃႇ။ ပိူၼ်ႈၵေႃႈၼိုင်လူး၊ ပိူၼ်ႈၵေႃႈၽိုၼ်ႉလူး၊ ပိူၼ်ႈၵေႃႈလုၵ်ႉလူးၼႆႉ ဢၼ်ၼၼ်ႉ မၼ်းဢမ်ႇလီယိူင်ႈၼေႃႈ။ ၸင်ႇဝႃႈ မၼ်းလုၵ်ႉတီႈမၢၵ်ႇတႃမႃး မၼ်းသဵင်တႄႉ မၼ်းထုၵ်ႇၸႂ်။ ဢၼ်ပိူၼ်ႈလႆႈဝႃႈ လႆႈႁိလႆႈၼႄး မၼ်းပေႃးထုၵ်ႇဢူၵ်းထုၵ်ႇၸႂ်ၼႆၵေႃႈ ဢဝ်လွင်ႈသဵင်ၼၼ်ႉၼႃႇ မႃးဝူၼ်ႉတိၵ်းတိၵ်းဢႃႈ။ တီႈတႄႉ မၼ်းပေႃးယဝ်ႉၵႂႃႇမိူဝ်ႈဝႃးယဝ်ႉဢႃႈ၊ ယဝ်ႉၵႂႃႇမိူဝ်ႈၵၢင်ၼႂ်ၸဝ်ႉဢႃႈ၊ ယဝ်ႉၵႂႃႇမိူဝ်ႈဝူင်ႈပူၼ်ႉမႃးယဝ်ႉဢႃႈ၊ မၼ်းပေႃးယဝ်ႉၵႂႃႇမိူဝ်ႈလိူၼ်ပီပူၼ်ႉမႃးယဝ်ႉဢႃႈ။ ႁဝ်းသမ်ႉဢဝ်မႃးဝူၼ်ႉၼႆ ပဵၼ်တုၵ်ႉၶတိၵ်းတိၵ်းဢႃႈ။ ၵွပ်ႈပိူဝ်ႈသဵင်တီႈဢၼ်ပိူၼ်ႈလႆႈသႄႉၼႄးလႄႈသင်၊ သဵင်တီႈပိူၼ်ႈလႆႈယွင်ႈဢၢမ်းလႄႈသင်၊ ၵေႃႈ ၼႂ်းႁၢင်ႈတီႈႁဝ်းႁၼ်ယူႇ ပေႃးႁဝ်းဢမ်ႇပေႃးၸႂ် ႁဝ်းဢမ်ႇထုၵ်ႇၸႂ်ႁဝ်းၼႆၵေႃႈ ႁဝ်းၵေႃႈဢဝ်ႁၢင်ႈၼၼ်ႉမႃးဝူၼ်ႉတိၵ်းတိၵ်းဢႃႈ။ ထုၵ်ႇၸႂ်ၵေႃႈလီ ဢမ်ႇထုၵ်ႇၸႂ်ၵေႃႈလီ ဢဝ်မႃးဝူၼ်ႉႁၢင်ႈၼၼ်ႉတိၵ်းတိၵ်းဢႃႈ။ ပေႃးႁဝ်းၵုမ်ႇၵႂႃႇဝူၼ်ႉယူႇ ဢမ်ႇမီးၶွပ်ႇမီးလႅၼ်မၼ်းၼႆၼႆႉ မၼ်းၵေႃႈတေလႆႈဝႃႈ ဢမ်ႇမီးဢၵျူဝ်းသင်ၼႃႇ ၸိူဝ်းတီႈမၼ်းသုတ်းသဵင်ႈၵႂႃႇယဝ်ႉ။ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်လႄႈ ဝႆႉၸႂ်ၸိူင်ႉၼၼ်ၼႃႇ။ ဢၼ်ႁဝ်းတေၵႂႃႇၵိုတ်းႁႂ်ႈမၼ်း ယႃႇပေဝူၼ်ႉလူးၼႆ မၼ်းဝႃႈလႆႈၼင်ႇၵဝ်ႇ။ မၼ်းတိုၼ်းတေပဵၼ်ထုင်းၸၢမ်ႇလူဝ်ႇဝူၼ်ႉယူႇၼၼ်ႉၼႃႇ။ ၵူၺ်းၵႃႈ ဝူၼ်ႉသင်ၵေႃႈ ႁႂ်ႈႁဝ်းပွင်ႇ၊ ဢမ်ႇၸႂ်ႈဝႃႈ ဝူၼ်ႉယူႇ ပေႃးဝူၼ်ႉသင်ၵေႃႈ ဢမ်ႇႁူႉဢႃႈ၊ တေလႆႈႁဵတ်းႁိုဝ်ၵေႃႈ ဢမ်ႇႁူႉဢႃႈ။ ဢၼ်ႁဝ်းဝူၼ်ႉၼႆႉ မၼ်းတိုၼ်းမီးလွင်ႈမၼ်းၼႃႇ။ ဢမ်ႇပဵၼ်လွင်ႈတၢင်းလင်ၵေႃႈ တိုၼ်းဝူၼ်ႉလွင်ႈတၢင်းၼႃႈ၊ ထုင်းၸၢမ်ႇၸႂ်ၼႆႉ ထုင်းၸၢမ်ႇလွင်ႈပၢႆးဝူၼ်ႉႁဝ်းၼႆႉ။ မိူၼ်ၼင်ႇၶူးလၢႆး ဢၼ်တီႈဝႃႈမႃးၼၼ်ႉ ဢၼ်ႁဝ်းၵႂႃႇဝူၼ်ႉလွင်ႈတၢင်းလင်ၼၼ်ႉ မိူၼ်ၵူၼ်းတၢႆ မိူၼ်ၶွင်ဢဵတ်ႇသဵတ်ႇ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ ဢမ်ႇဢဝ်ၶိုၼ်းလႆႈ။ ႁဝ်းၵႂႃႇဝူၼ်ႉမႃးတိၵ်းတိၵ်းၼႆၵေႃႈ ၵုမ်ႇၵႂႃႇပဵၼ်တုၵ်ႉၶယွၼ်ႉမၼ်းၵူၺ်း ဢမ်ႇမီးဢၵျူဝ်းသင်။ ဢၼ်ႁဝ်းဢမ်ႇႁူႉလႃးလႃးၼႆၵေႃႈ ႁဝ်းတေႁူႉမႃး၊ ဢၼ်ႁဝ်းႁူႉဢိတ်းဢိတ်းၼႆၵေႃႈ ႁဝ်းၵေႃႈတေႁူႉၼမ်မႃး။ ဢၼ်ႁဝ်းႁူႉတႄႉတႄႉၼႆၵေႃႈ ၶႅၼ်းတေႁူႉတႄႉတႄႉမႃးထႅင်ႈ။ လိူဝ်သေဝႃႈႁဝ်းဢမ်ႇႁူႉ၊ ၶႅၼ်းလိူဝ်သေႁဝ်းဢမ်ႇႁူႉ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈၸႂ် တေလႆႈပဵၼ်ယူႇ ႁင်းၽႂ်ႁင်းမၼ်းၼင်ႇၵဝ်ႇ။ မိူၼ်ၼင်ႇႁူဝ်လူင်ငဝ်ႈပိုင်းမၼ်းတႄႉ ဢမ်ႇပႆႇႁၼ်ၸဵပ်းလူး။ ပေႃးဢမ်ႇပႆႇႁၼ်ၸဵပ်းၵေႃႈ ၸႂ်မၼ်းပိဝ်ၼႃႇ၊ ၸႂ်မၼ်းပိဝ် ယွၼ်ႉပိူဝ်ႈတႃႁဝ်းႁၼ် ႁူႁဝ်းလႆႈယိၼ်းၼႃႇ၊ ႁူးလင်ႁဝ်းလႆႈၼူမ်ၼႃႇ၊ ဢရသႃႇႁဝ်းလႆႈၵိၼ်ၼႃႇ။ မၼ်းပဵၼ်ထုင်းၸၢမ်ႇမၼ်းၼၼ်ႉ။ ၸင်ႇဝႃႈ ပေႃးႁဝ်းၼင်ႈတြႃးယဝ်ႉၼႆ ပေႃးႁဝ်းၵႆႉၽိုၼ်ႉ ၵႆႉၼိုင် ၵႆႉတူၺ်း ပေႃးႁဵတ်းၵူၼ်း ႁဵတ်းၵၢၼ်တြႃး ၵႆႉဢုပ်ႇၵႆႉလၢတ်ႈယူႇတိၵ်းတိၵ်းၼႆၵေႃႈ ဢၼ်ၼၼ်ႉၼႃႇ မႃးယႃႉႁဝ်းၶိုၼ်း။ ႁဝ်းလူဝ်ႇဢုပ်ႇလွင်ႈတြႃး ၸင်ႇလႆႈသၢင်ႇထုၵ်ႇ။ လွင်ႈမၼ်းပဵၼ်တြႃးၼႆႉ မၼ်းလီသၢင်ႇထုၵ်ႇ။ လွင်ႈတီႈမၼ်းပဵၼ်တြႃးၼႆႉ ၵွပ်ႈပိူဝ်ႈဝႃႈမီးပိူၼ်ႈ၊ ၵွပ်ႈပိူဝ်ႈဝႃႈမီးၶဝ်၊ ၵွပ်ႈပိူဝ်ႈဝႃႈမီးႁဝ်း၊ ၵွပ်ႈပိူဝ်ႈဝႃႈမီးၵဝ် ၸိူဝ်းၼႆႉ ႁဵတ်းၵၢၼ် ႁဵတ်းၵၢၼ်သင်ႇၶႃႇရ ႁဵတ်းၵၢၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈဢၼ်ၼႆႉ။ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ပေႃးဝႃႈမၼ်းလိူဝ်သေဢၼ်ၼႆႉၼႆႉ မၼ်းတေဢဝ်ဢၼ်လႂ်ဝူၼ်ႉ။ ပေႃးၵႂႃႇဝူၼ်ႉလွင်ႈပိူၼ်ႈၼႆၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ တွၼ်ႈၼင်ႇၵဝ်ၵေႃႈ ယင်းဢမ်ႇမီး။ ဢၼ်ၼႆႉ မၼ်းပဵၼ်သၽႃႇဝဢၼတ်ႉတ။ ပေႃးတေဝႃႈလွင်ႈပိူၼ်ႈ မိူဝ်ႈႁဝ်းၵိူတ်ႇမႃးၼႂ်းတွင်ႉၵေႃႈ ပိူၼ်ႈမႃးၸွမ်းႁဝ်း။ ပေႃးတေဝႃႈလွင်ႈၶဝ် မိူဝ်ႈႁဝ်းမႃးၵိူတ်ႇၵေႃႈ ၶဝ်ၵေႃႈမႃးၸွမ်းႁဝ်းၼင်ႇၵဝ်ႇ။ ပေႃးတေဝႃႈလွင်ႈႁဝ်းၼႆၵေႃႈ လွင်ႈၸုမ်းႁဝ်းၼႆၵေႃႈ မိူဝ်ႈႁဝ်းၵိူတ်ႇၵေႃႈ ဢၼ်ၸုမ်းႁဝ်းၼႆၵေႃႈ မၼ်းမႃးၸွမ်းႁဝ်းၼင်ႇၵဝ်ႇ။ ပေႃးတေဝႃႈလွင်ႈၵဝ်ၼႆၵေႃႈ မိူဝ်ႈၵိူတ်ႇမႃး ယင်းပႆႇမီးႁူဝ်မီးၶႃမီးမိုဝ်းတိူဝ်ႉ တေႃႇတႄႇမႃးတႄႇပတိသၼ်ႇထီႇလႆႈပဵၼ်ၵွၼ်ႈလိူတ်ႈၵူၺ်း ယူႇယူႇႁိုင်ႁိုင်မႃးၼႆႉ မၼ်းၸင်ႇတေၽုတ်းဢွၵ်ႇ။ ဢဝိၸ်ႉၸႃႇ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်းၼႆႉ ဢဝိၸ်ႉၸႃႇၼႆႉ လုၵ်ႉတီႈလႂ်မႃး၊ လုၵ်ႉတီႈဢႃႇသဝ။ ဢႃႇသဝပဵၼ်ဢၵျွင်းမၼ်း။ ၵွပ်ႈပိူဝ်ႈဢႃႇသဝဢမ်ႇပႆႇသဵင်ႈၼႆလႄႈ မၼ်းၸင်ႇတေမႃးပဵၼ်ဢဝိၸ်ႉၸႃႇ။ ဢဝိၸ်ႉၸႃႇၼႆႉ ၵွပ်ႈပိူဝ်ႈလွင်ႈတၢင်းႁၼ်ၽိတ်း။ ယွၼ်ႉပိူဝ်ႈဝႃႈ မီးလွင်ႈတၢင်းဢဝိၸ်ႉၸႃႇ လွင်ႈတၢင်းႁၼ်ၽိတ်းယဝ်ႉၼႆလႄႈ သင်ႇၶႃႇရၸင်ႇတေႁဵတ်းၵၢၼ်။ ၵွပ်ႈပိူဝ်ႈႁၼ်ၽိတ်းလႄႈ မၼ်းၸင်ႇတေမီးလွင်ႈသၽႃႇဝလႅၵ်ႈလၢႆႈၶၢႆႉၵႂႃႇ။ သင်ႇၶႃႇရဢၼ်ဝႃႈၼၼ်ႉ မၼ်းလႅၵ်ႈလၢႆႈၶၢႆႉၽဝ။ မိူၼ်ၼင်ႇပိူင်လူင်မၼ်း ဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼၼ်ႉၼႃႇ ယွၼ်ႉပိူဝ်ႈဢႃႇသဝဢမ်ႇပႆႇသုတ်း ဢမ်ႇပႆႇသဵင်ႈ ယင်းတိုၵ်ႉမီးယူႇၼႆလႄႈ ၸင်ႇတေၵိူတ်ႇဢဝိၸ်ႉၸႃႇ လွင်ႈတၢင်းႁၼ်ၽိတ်း။ ယွၼ်ႉပိူဝ်ႈဝႃႈ မီးလွင်ႈတၢင်းႁၼ်ၽိတ်းၼႆ ၸင်ႇတေၵိူတ်ႇသင်ႇၶႃႇရ။ ပေႃးၵိူတ်ႇသင်ႇၶႃႇရယဝ်ႉၼႆ မၼ်းၸင်ႇတေၵိူတ်ႇဝိၺ်ႇၺၢၼ်ႇ ၸင်ႇတေလႆႈမႃးတႄႇပတိသၼ်ႇထီႇၼၼ်ႉၼႃႇ။ ၵွပ်ႈပိူဝ်ႈဢႃႇသဝ ယင်းတိုၵ်ႉမီး ယင်းတိုၵ်ႉၵႄႇ ယင်းတိုၵ်ႉမီးၼမ်ယူႇလႄႈ ၵွပ်ႈပိူဝ်ႈဢၼ်ႁဝ်းဢမ်ႇႁၼ် ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉ။ မၢင်ပွၵ်ႈၵေႃႈဝူၼ်ႉလွင်ႈၵုသူဝ်ႇ မၢင်ပွၵ်ႈၵေႃႈဝူၼ်ႉလွင်ႈဢၵုသူဝ်ႇ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈႁဵတ်းလွင်ႈၵၢၼ်ဝိပသ်သၼႃႇၼႆလႄႈ ၵွပ်ႈပိူဝ်ႈယင်းတိုၵ်ႉမီးဢႃႇသဝယူႇၼႆ ၸင်ႇတေမီးဢဝိၸ်ႉၸႃႇ။ ယွၼ်ႉပိူဝ်ႈဝႃႈမီးဢဝိၸ်ႉၸႃႇၼႆ ၸင်ႇတေမီးသင်ႇၶႃႇရ၊ ယွၼ်ႉပိူဝ်ႈဝႃႈမီးသင်ႇၶႃႇရၼႆ ၸင်ႇတေမီးဝိၺ်ႇၺၢၼ်ႇ။ သင်ႇၶႃႇရၼႆလႄႈ လႅၵ်ႈလၢႆႈ မိူဝ်ႈတၢင်းလင်ပူၼ်ႉမႃးတႄႉ ႁဝ်းၵေႃႈဢမ်ႇႁူႉၼႃႇ ႁဝ်းပဵၼ်သင်၊ ႁဝ်းပဵၼ်ၵူၼ်းၼႆလႄႈ ႁဝ်းဝႃႈ ပဵၼ်သတ်ႉတဝႃႇၼႆလႄႈ ႁဝ်းဝႃႈ ပဵၼ်သတ်ႉတဝႃႇၼႆ သမ်ႉၶုၵ်းၸႂ်လႆႈ။ မိူဝ်ႈဢၼ်သတ်ႉတဝႃႇတူဝ်ၼၼ်ႉတေတၢႆ မၼ်းသမ်ႉၶုၵ်းၸႂ်လႆႈ ၸိူင်ႉႁိုဝ်ၼႆ ၶုၵ်းၸႂ်လႆႈ ၶုၵ်းၸႂ်လႆႈ ဢၼ်ၵုသူဝ်ႇတၢင်းလီ တီႈမၼ်းလႆႈႁဵတ်းဝႆႉၼၼ်ႉ မၼ်းၸင်ႇတေမႃးတႄႇပတိသၼ်ႇထီႇပဵၼ်ၵူၼ်းၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ မၼ်းၶုၵ်းၸႂ်လႆႈ ဢၵုသူဝ်ႇမၼ်းသုတ်းသဵင်ႈယဝ်ႉၼႆလႄႈ မၼ်းၸင်ႇတေမႃးၵိူတ်ႇပဵၼ်ၵူၼ်းၼၼ်ႉၼႃႇ။ သင်ႇၶႃႇရလႅၵ်ႈလၢႆႈ ၶၢႆႉပဵၼ်ၵူၼ်း ၸင်ႇတေႁွင်ႉဝႃႈ ဝိၺ်ႇၺၢၼ်ႇၸုတိ ၵိူတ်ႇၶိုၼ်ႈမႃးၼႂ်းတွင်ႉမႄႈ ၶၢဝ်းတၢင်းလိူၼ်သွင်လိူၼ်။ ပေႃးယူႇႁိုင်ႁိုင်ငွမ်းယဝ်ႉ 2 လိူၼ် 3 လိူၼ်မႃးယဝ်ႉၼႆ မၼ်းၸင်ႇတေၵိူတ်ႇယုၵ်ႈၼၢမ်ႇ ပဵၼ်တူဝ်ၽူႈႁႃႉ တူဝ်မႄႈႁႃႉ ႁူဝ်ၼႆႉၵွႆႈဢွၵ်ႇမႃးလွႆးလွႆး မိုဝ်းၵွႆႈဢွၵ်ႇမႃးလွႆးလွႆး ၶႃၵွႆႈဢွၵ်ႇမႃးလွႆးလွႆး။ ၸင်ႇတေႁွင်ႉဝႃႈ ယွၼ်ႉပိူဝ်ႈဝႃႈမီးဝိၺ်ႇၺၢၼ်ႇ ၸင်ႇတေမီးၼၢမ်ႇယုၵ်ႈ၊ ယွၼ်ႉပိူဝ်ႈဝႃႈမီးၼၢမ်ႇယုၵ်ႈၼႆ ၸင်ႇတေမီးသလႃႇယတၼ။ ပေႃးႁဝ်းမီးတူဝ်ၽူႈတူဝ်မႄႈယဝ်ႉၼႆ ၵေႃႈထိုင်တီႈဢွၵ်ႇမႃးၼႆႉ ယင်းပႆႇႁူႉတိူဝ်ႉဝႃႈ ႁူမၼ်းတေလီဢႃႈ တႃမၼ်းတေလီဢႃႈ၊ မိူဝ်ႈဢမ်ႇပႆႇဢွၵ်ႇၼႂ်းတွင်ႉၼႆႉ ဢမ်ႇပႆႇႁူႉတိူဝ်ႉ ယူႇၼႂ်းတွင်ႉၼၼ်ႉ။ မၢင်ၵေႃႉဢွၵ်ႇမႃးၵေႃႈ တႃမွတ်ႇၵေႃႈမီးလူး ႁူၼူၵ်ႇၵေႃႈမီးလူး ဢင်ႇၵႃႇလၵ်ႉၶၼႃႇ ဢမ်ႇတဵမ်ထူၼ်ႈၵေႃႈမီးလူး၊ ယင်းဢမ်ႇပႆႇၸၢင်ႈဝႃႈတိူဝ်ႉဝႃႈ မၼ်းတေဢင်ႇၵႃႇလၵ်ႉၶၼႃႇၼႆႉ မၼ်းတေတဵမ်ႁႃႉ ဢမ်ႇတဵမ်ႁႃႉ။ လုၵ်ႉတီႈၼၢမ်ႇယုၵ်ႈၼႆႉ မိူဝ်ႈလဵဝ်မၼ်းမီးလူး ၶိုတ်းၵၢပ်ႈၶိုတ်းပၢၼ်ၼႃႇ။ ၽႂ် ဢၼ်ၵူၼ်းယူႇၼႂ်းတွင်ႉၼႆႉ ပဵၼ်တူဝ်ပေႃႈႁႃႉ တူဝ်မႄႈႁႃႉၼႆ မၼ်းထၢႆႇလႆႈလူး။ ပေႃးပဵၼ်ၵူၼ်းယိင်းၵူၼ်းၸၢႆးၼႆၵေႃႈႁူႉ။ ၵူၺ်းၵႃႈ တႃႇတေတူၺ်းၶဝ်ၵႂႃႇဝႃႈ တႃမၼ်းလီဢႃႈ ႁူမၼ်းလီဢႃႈ မၼ်းတူၺ်းလႆႈ ပေႃးမၼ်းဢွၵ်ႇမႃး။ ထိုင်တီႈဢွၵ်ႇမႃးယဝ်ႉၼႆ ၵိုင်ႉၵၢင်ႉၵေႃႈ ဢမ်ႇႁူႉၼင်ႇၵဝ်ႇ ဝႃႈတႃမၼ်းလီဢမ်ႇလီ ဢၼ်ဝႃႈၼၼ်ႉ။ ၵွႆးၵွႆးယႂ်ႇမႃး ၸင်ႇတေႁူႉဝႃႈ ဢေႃႈ ႁူလီယူႇ တႃလီယူႇ ၶႃလီ မိုဝ်းလီယူႇ တဵမ်ထူၼ်ႈၵူႈၸိူဝ်ႉၵူႈလွင်ႈယူႇ။ ၼႆႉၸင်ႇတေႁွင်ႉဝႃႈ သလႃႇယတၼ။ မီးႁူ မီးမၢၵ်ႇတႃ မီးႁူးလင် မီးသူပ်း မီးတူဝ် မီးၸႂ် ၼႆႉႁွင်ႉဝႃႈ သလႃႇယတၼ။ ႁူတေလႆႈထွမ်ႇသဵင် မၢၵ်ႇတႃတေလႆႈႁၼ်ႁၢင်ႈ ႁူးလင်တေလႆႈဢၢႆၼူမ် လိၼ်ႉတေလႆႈဢရသႃႇ တူဝ်တေလႆႈတုမ်ႉတိူဝ်ႉလႆႈႁပ်ႉႁူႉ ၸႂ်တေလႆႈႁပ်ႉႁူႉ တူဝ်တေလႆႈထိတိူဝ်ႉ။ ယွၼ်ႉပိူဝ်ႈဝႃႈ မီးသလႃႇယတၼၼႆႉ ၸင်ႇတေမီးၽတ်ႉသ ပေႃးဢၼ်လႆႈထွမ်ႇယဝ်ႉ ၽတ်ႉသတၢင်းႁူ၊ ပေႃးႁူထွမ်ႇ ၽတ်ႉသတၢင်းႁူ၊ ပေႃးမၢၵ်ႇတႃတူၺ်းၼႆ ၽတ်ႉသတၢင်းတႃ၊ ပိူၼ်ႈႁွင်ႉဝႃႈ ၸႂ်ၽတ်ႉသ။ ပေႃးႁူးလင်ၼူမ်ၼႆ ၽတ်ႉသတၢင်းႁူးလင်၊ ပေႃးဢဝ်သူပ်းၵိၼ်ၼႆ လႆႈတုမ်ႉတိူဝ်ႉၼႆ ၽတ်ႉသ ပွင်ႇဝႃႈ တုမ်ႉတိူဝ်ႉ၊ တုမ်ႉတိူဝ်ႉတၢင်းလိၼ်ႉ တုမ်ႉတိူဝ်ႉတၢင်းႁူ တုမ်ႉတိူဝ်ႉတၢင်းႁၢင်ႈ တုမ်ႉတိူဝ်ႉတၢင်းဢၢႆၼူမ် တုမ်ႉတိူဝ်ႉတၢင်းဢရသႃႇ တုမ်ႉတိူဝ်ႉတၢင်းတူဝ် ယဝ်ႉၵေႃႈ တုမ်ႉတိူဝ်ႉတၢင်းၸႂ် ၼႆႉႁွင်ႉဝႃႈ ၽတ်ႉသ။ ၽတ်ႉသႁူ ၽတ်ႉသတႃ ၽတ်ႉသႁူးလင် ၽတ်ႉသသူပ်း ၽတ်ႉသတူဝ် ၽတ်ႉသၸႂ်။ ယွၼ်ႉပိူဝ်ႈဝႃႈ မီးၽတ်ႉသၼႆႉ ၸင်ႇတေမီးဝေႇတၼႃႇ။ ပေႃးလႆႈယၢမ်ႈထွမ်ႇယဝ်ႉလႄႈသင်၊ ယၢမ်ႈႁၼ်ယဝ်ႉလႄႈသင်၊ ယၢမ်ႈၼူမ်ယဝ်ႉလႄႈသင်၊ ယၢမ်ႈၵိၼ်ယဝ်ႉလႄႈသင်၊ ယၢမ်ႈထိတိူဝ်ႉယဝ်ႉလႄႈသင်၊ ယၢမ်ႈၸိူၵ်ႈယဝ်ႉလႄႈသင်ၼႆႉ ႁူၼၼ်ႉသမ်ႉ ၸိူၵ်ႈထွမ်ႇသဵင်ဢၼ်လီ၊ မၢၵ်ႇတႃၼၼ်ႉသမ်ႉ ၸိူၵ်ႈႁၼ်ႁၢင်ႈလီ၊ ႁူးလင်ၼၼ်ႉသမ်ႉ ၸိူၵ်ႈဢၢႆႁွမ်၊ လိၼ်ႉၼၼ်ႉသမ်ႉ ၸိူၵ်ႈဢရသႃႇဢၼ်ၶႅမ်ႉဢၼ်လီ၊ တူဝ်ၼၼ်ႉသမ်ႉ ၸၢင်ႈထိတိူဝ်ႉ ဢၼ်ၼူၼ်းဢၼ်ဢူၼ်ႈဢၼ်ဢွၼ်ႇ၊ ၸႂ်ၼႆႉသမ်ႉ ၸိူၵ်ႈၼႃႇ ထွမ်ႇယဝ်ႉ ၸိူၵ်ႈယဝ်ႉ ႁၼ်ယဝ်ႉ ၸိူၵ်ႈယဝ်ႉ ၼူမ်ယဝ်ႉ ၸိူၵ်ႈယဝ်ႉ ၵိၼ်ယဝ်ႉ ၸိူၵ်ႈယဝ်ႉ ထိယဝ်ႉ ၸိူၵ်ႈယဝ်ႉ ၸိူၵ်ႈယဝ်ႉၵေႃႈ မေႃဢိမ်ႇ မေႃဝိူဝ်ႇ မေႃၸၢတ်ႈ ဢီႈပွၵ်ႈ။ လုၵ်ႉတီႈသဵင် လုၵ်ႉတီႈႁၢင်ႈ လုၵ်ႉတီႈႁူးလင် လုၵ်ႉတီႈသူပ်း လုၵ်ႉတီႈတူဝ် လုၵ်ႉတီႈၸႂ်။ ၵွပ်ႈပိူဝ်ႈၽတ်ႉသယဝ်ႉၼႆ မၼ်းၸင်ႇတေၵိူတ်ႇဝေႇတၼႃႇ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ ယွၼ်ႉပိူဝ်ႈဝႃႈမီးဝေႇတၼႃႇ ၸင်ႇတေမီးတၼ်ႇႁႃႇ။ တၼ်ႇႁႃႇဝႃႈၼႆႉ ၵႂၢမ်းယၢၵ်ႇၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ၸိူၵ်ႈသဵင်ဢၼ်လီ ႁွင်ႉဝႃႈ သုၶဝေႇတၼႃႇ၊ ၸိူၵ်ႈႁၢင်ႈဢၼ်လီ ႁွင်ႉဝႃႈ သုၶဝေႇတၼႃႇ၊ ၸိူၵ်ႈဢၢႆႁွမ်ဢၼ်ၶႅမ်ႉၼႆႉ ႁွင်ႉဝႃႈ သုၶဝေႇတၼႃႇ၊ ၸိူၵ်ႈဢရသႃႇဢၼ်လီ ႁွင်ႉဝႃႈ သုၶဝေႇတၼႃႇ၊ ၸိူၵ်ႈထိတိူဝ်ႉဢၼ်လီၼႆႉ ႁွင်ႉဝႃႈ သုၶဝေႇတၼႃႇ၊ ၵဝ်ၸိူၵ်ႈၼႃႇ ႁွင်ႉဝႃႈ သုၶဝေႇတၼႃႇ၊ သဵင်ဢမ်ႇလီထွမ်ႇ ႁွင်ႉဝႃႈ တုၵ်ႉၶဝေႇတၼႃႇ၊ ႁၢင်ႈလီ ႁၢင်ႈၸႃႉၼႃႇၼႆႉ ႁွင်ႉဝႃႈ တုၵ်ႉၶဝေႇတၼႃႇ၊ မဵၼ်ၼႃႇ ႁွင်ႉဝႃႈ တုၵ်ႉၶဝေႇတၼႃႇ၊ ဢမ်ႇလီၵိၼ် ႁွင်ႉဝႃႈ တုၵ်ႉၶဝေႇတၼႃႇ၊ ဢမ်ႇလီထီႉလီတိူဝ်ႉ ႁွင်ႉဝႃႈ တုၵ်ႉၶဝေႇတၼႃႇ။ ဢမ်ႇၸိူၵ်ႈၸႂ် ႁွင်ႉဝႃႈ တုၵ်ႉၶဝေႇတၼႃႇ။ သဵင်တီႈလႆႈယိၼ်းၼၼ်ႉ ၸိူၵ်ႈၵေႃႈလူႇလူႇ ဢမ်ႇၸိူၵ်ႈၵေႃႈလူႇလူႇ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ မၢၵ်ႇတႃတီႈဢၼ်လႆႈႁၼ်ၼၼ်ႉ ႁၢင်ႈလီၵေႃႈလူႇလူႇ ႁၢင်ႈၸႃႉၵေႃႈလူႇလူႇ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ ဢၼ်ႁူးလင်တီႈဢၼ်ႁဝ်းလႆႈၼူမ်ၼၼ်ႉ မဵၼ်လူႇလူႇ ႁွမ်လူႇလူႇ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ လိၼ်ႉတီႈဢၼ်ႁဝ်းလႆႈၸိမ်းတူၺ်းၼၼ်ႉၼႆႉ လီၵိၼ်လူႇလူႇ လီၵိၼ်လူႇလူႇ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ တူဝ်ႁဝ်းၼၼ်ႉ လႆႈထီႉလႆႈတိူဝ်ႉ လီထီႉလူႇလူႇ လီထီႉလူႇလူႇ လီတိူဝ်ႉလူႇလူႇ လီတိူဝ်ႉလူႇလူႇ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ ၸႂ်တီႈဢၼ်ႁဝ်းလႆႈႁပ်ႉယူႇၼၼ်ႉၼႆႉ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇ ႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ ၵွပ်ႈပိူဝ်ႈဝႃႈ မီးလွင်ႈတၢင်းၽတ်ႉသလႄႈ တေလႆႈမီးဝေႇတၼႃႇ။ ယွၼ်ႉပိူဝ်ႈဝႃႈ မီးဝေႇတၼႃႇ ၸင်ႇတေမီးတၼ်ႇႁႃႇ။ တၼ်ႇႁႃႇ ၵႂၢမ်းယၢၵ်ႇ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ ႁူၼၼ်ႉၸိူၵ်ႈသဵင်ဢၼ်လီ၊ တႃၼၼ်ႉၸိူၵ်ႈႁၢင်ႈဢၼ်လီ၊ ႁူးလင်ၼၼ်ႉၸိူၵ်ႈလူမ်ဢၼ်လီ၊ သူပ်းၼၼ်ႉၸိူၵ်ႈၵိၼ်ဢၼ်လီ၊ တူဝ်ၼၼ်ႉၸၢင်ႈထိၵ်ႉတိူဝ်ႉဢၼ်လီ၊ ၸႂ်ၼၼ်ႉသမ်ႉၸိူၵ်ႈဢၼ်လီ။ ႁူၼၼ်ႉၸၢင်ႈထွမ်ႇဢၼ်မိူၵ်ႈ၊ မၢၵ်ႇတႃၼၼ်ႉသမ်ႉၸၢင်ႈတူၺ်းဢၼ်မိူၵ်ႈ၊ ႁူးလင်ၼၼ်ႉၸၢင်ႈၼူမ်ဢၼ်မိူၵ်ႈ၊ ဢရသႃႇတၢင်းၵိၼ်ၼၼ်ႉၸၢင်ႈၵိၼ်ဢၼ်မိူၵ်ႈ၊ တူဝ်ၼၼ်ႉၸၢင်ႈထိတိူဝ်ႉဢၼ်မိူၵ်ႈ၊ ၸႂ်ၼၼ်ႉသမ်ႉၸိူၵ်ႈဢၼ်မိူၵ်ႈ။ ဢၼ်ႁဝ်းၸိူၵ်ႈထွမ်ႇ ၸိူၵ်ႈႁၼ် ၸိူၵ်ႈၼူမ် ၸိူၵ်ႈၵိၼ် ၸိူၵ်ႈတိူဝ်ႉ ၸိူၵ်ႈၸႂ်ၼၼ်ႉ မၼ်းပဵၼ်ဢၼ်မိူၵ်ႈသဵင်ႈသဵင်ႈဝႃႈ၊ မၼ်းပဵၼ်ဢၼ်လီဝႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၸင်ႇတေၵိူတ်ႇတၼ်ႇႁႃႇဝႃႈ။ ယွၼ်ႉပိူဝ်ႈဝႃႈ မီးတၼ်ႇႁႃႇၼႆ ၸင်ႇတေမီးဢုပႃႇတၢၼ်ႇဝႃႈ။ တႄႉၵွပ်ႈပိူဝ်ႈ ၶႂ်ႈယၢၵ်ႇ ၶႂ်ႈလႆႈ ၶႂ်ႈပဵၼ်ၼႆ မီးၸႂ်ၸပ်းၸႂ်ၸွႆးၼၼ်ႉၼႃႇ။ ဢုပႃႇတၢၼ်ႇၼၼ်ႉ ပဵၼ်ပွင်ႇဝႃႈႁိုဝ်လႃႇ၊ မိူၼ်ၼင်ႇႁဝ်းၶႂ်ႈၵိၼ်မဵဝ်းၼႆႉ ၶႂ်ႈၵိၼ်ၽၵ်းမဵဝ်းၼႆႉ ၶႂ်ႈၵိၼ်ၼိူဝ်ႉမဵဝ်းၼႆႉ ၸႂ်ၸပ်းဢဝ်ၼႃႇ။ ၶႂ်ႈၵိၼ်မၢၵ်ႇၽိၵ်ႉ ၶႂ်ႈၵိၼ်ၵိူဝ်ၸဵမ်း ၶႂ်ႈၵိၼ်ၵိူဝ်ၸၢင် ၶႂ်ႈၵိၼ်ၽၵ်းမဵဝ်းၼၼ်ႉ ၶႂ်ႈၵိၼ်ၽၵ်းမဵဝ်းၼႆႉ။ ၽၵ်းၼႆႉဢမ်ႇၸိူၵ်ႈ ၽၵ်းၼႆႉဢမ်ႇထုၵ်ႇၸႂ်ၸိူင်ႉၼႆ။ မိူဝ်ႈမၼ်းယင်းတိုၵ်ႉၶႂ်ႈၵိၼ်ၼၼ်ႉ ဢုပႃႇတၢၼ်ႇၼႆႉၸပ်းဢဝ်ၼႃႇ။ မိူၼ်ၼင်ႇလိင်းမႃးၵဝ်ႇဢႃႈ မၼ်းဝႅၼ်ၸပ်းၵိင်ႇမႆႉဢဝ်ဢႃႈ။ မၼ်းတိုၵ်ႉတေၶိုင်ပွင်ၵၢၼ် တႃႇတေၵႂႃႇဝိတ်းမၢၵ်ႇမႆႉဢႃႈ လိင်းၼၼ်ႉ။ ဢုပႃႇတၢၼ်ႇၼႆႉပဵၼ်ၼၼ်ဝႃႈ။ ပေႃးဝႃႈမိူဝ်ႈဢုပႃႇတၢၼ်ႇၵိူတ်ႇၶိုၼ်ႈယဝ်ႉ ၵွပ်ႈပိူဝ်ႈမီးတၼ်ႇႁႃႇၼႆႉ ၸင်ႇတေမီးဢုပႃႇတၢၼ်ႇ။ ယွၼ်ႉပိူဝ်ႈဝႃႈမီးဢုပႃႇတၢၼ်ႇၼႆႉ ၸင်ႇတေမီးၵၢမ်ႇဝႃႈၵမ်းၼႆႉ။ မိူဝ်ႈၼၼ်ႉ ၸႂ်ၸပ်းၸႂ်ၸွႆး ၸႂ်ၸပ်းၸႂ်ပႅၼ်း၊ မိူဝ်ႈႁဝ်းပဵၼ်တုၵ်ႉၶဝေႇတၼႃႇ၊ မိူဝ်ႈႁဝ်းၶႂ်ႈသူင်ၵိၼ်သူင်ၸိူၵ်ႈ ဢၼ်ႁဝ်းယၢမ်ႈမိုတ်ႈယၢမ်ႈၵူၺ်းၼၼ်ႉ ၵွပ်ႈပိူဝ်ႈမီးၸႂ်ဢုပႃႇတၢၼ်ႇ ၸႂ်ၸပ်းၸွႆးယဝ်ႉလႄႈ ၸင်ႇတေပဵၼ်ၵၢမ်ႇဝႃႈ၊ ၵုသူဝ်ႇၵၢမ်ႇ ဢသုၵုသူဝ်ႇၵၢမ်ႇဝႃႈ။ ၵုသူဝ်ႇၵၢမ်ႇၼၼ်ႉ ဢၼ်ႁဝ်းလႆႈႁဵတ်းလွင်ႈတၢင်းလီဝႆႉ၊ ႁဝ်းၶုၵ်းၸႂ်လႆႈလွင်ႈတၢင်းလီ တီႈဢၼ်ႁဝ်းလႆႈႁဵတ်းဝႆႉ ႁွင်ႉဝႃႈပဵၼ်ၵုသူဝ်ႇၵၢမ်ႇ ပဵၼ်ၵၢမ်ႇၶၢဝ်။ ၵမ်းၼႆႉ ႁဝ်းသမ်ႉၵႂႃႇၶုၵ်းၸႂ်လႆႈလွင်ႈတၢင်းဢၼ်ဢမ်ႇလီ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉ ပဵၼ်ၵၢမ်ႇလမ်ဝႃႈ။ ၵမ်းၼႆႉ ႁဝ်းသမ်ႉယၢမ်ႈလႆႈသမထၽႃႇဝၼႃႇၼႆႉ ၵၢမ်ႇဢမ်ႇၶၢဝ်ဢမ်ႇလမ်ဝႃႈ။ မၼ်းၵေႃႈယင်းတိုၵ်ႉပဵၼ်ၵၢမ်ႇယူႇ။ ၵွပ်ႈပိူဝ်ႈမီးဢုပႃႇတၢၼ်ႇ ၸင်ႇတေမီးၵၢမ်ႇ။ ယွၼ်ႉပိူဝ်ႈဝႃႈမီးၵၢမ်ႇၼႆ ၸင်ႇတေမီးၸႃႇတိဝႃႈ။ ယွၼ်ႉပိူဝ်ႈဝႃႈမီးၸႃႇတိၼႆ ၸင်ႇတေမီး ၸရႃႇမရၼဝႃႈ။ မၼ်းလုၵ်ႉတီႈၼႆႈ ပၼ်ႇတူင်ႇပၼ်ႇတူင်ႇ မိူၼ်ၼင်ႇတူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈၼၼ်ႉၼႃႇ။ မိူၼ်ၼင်ႇႁဝ်းတႅမ်ႈဝႆႉတီႈ ၽၢႆႇသၢႆႉမိုဝ်း ပုတ်ႉထၽြႃးပဵၼ်ၸဝ်ႈႁဝ်းၼၼ်ႉ ၼႆႉ ၼႆႉမၼ်းပဵၼ်တူင်ႇဝူင်းလေႃႉ ပတိၸ်ႉၸသမုပ်ႉပၢတ်ႈ။ ႁဝ်းၵေႃႈလႆၶဝ်ႈၸူးယူႇ ၽီလူး ၽီမရၼ ၶုၼ်တၢႆဢႃႈ။ ၽီမရၼ ၶုၼ်တၢႆၼႆႉ မီးမၢၵ်ႇတႃသၢမ်ႁူၺ်ႇဝႃႈ။ မီးႁူဝ်ၽီယူႇႁႃႈႁူဝ်ဝႃႈ ၽီမရၼ ၶုၼ်တၢႆၼႆႉ မၼ်းၵိၼ်ၶဝ်ႈ ၵိၼ်ၶဝ်ႈတိၵ်းတိၵ်းဝႃႈ။ မၢၵ်ႇတႃသၢမ်ႁူၺ်ႇၼႆႉ ပဵၼ်သင်လႃႇ၊ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတဝႃႈ။ ဢၼ်ႁဵတ်းဝႆႉမၢၵ်ႇတႃသၢမ်ႁူၺ်ႇၼၼ်ႉ ဢၼ်မီးၵွၵ်းႁူဝ်ႁႃႈႁူဝ်ၼၼ်ႉလူးၼႆႉ ပဵၼ်သင်လႃႇ၊ ပဵၼ်ၶၼ်ႇထႃႇႁႃႈပႃးဝႃႈ။ ရုပ်ႈၶၼ်ႇထႃႇ ဝိၺ်ႇၺႃႇၼၶၼ်ႇထႃႇ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇဝႃႈၼၼ်။ ၵွၵ်းႁူဝ်ဢၼ်ၽီလူးလူင်ၼၼ်ႉ ပဵၼ်ၶၼ်ႇထႃႇႁႃႈပိူင်ဝႃႈၼၼ်။ ဢၼ်ၼႆႉ ႁဝ်းသုမ်းမၼ်းတိၵ်းတိၵ်းဝႃႈ။ မၼ်းၵိၼ်ၵိၼ် ဢိူၼ်ၵိၼ်ႁဝ်း ၶိုင်ႈဝၼ်း ၶိုင်ႈဝၼ်း ဝႃႈၼၼ်။ ၵမ်းၼႆႉ ပေႃးႁဝ်းၶႂ်ႈပူၼ်ႉမၼ်းၼႆ တေလႆႈႁဵတ်းႁိုဝ်လႃႇ။ ၵမ်းၼႆႉ ဢၼ်ၼႆႉ မၼ်းပဵၼ်သၢႆတႄႇၼႃႇ၊ ပတိၸ်ၸသမုပ်ႉပၢတ်ႈၼၼ်ႉ မၼ်းပဵၼ်သၢႆတႄႇ သၢႆတႄႇငဝ်ႈတႄႇပိူင်ႈမၼ်းၼၼ်ႉ။ ၼင်ႇႁိုဝ်လႄႈ တေဢမ်ႇမီးဢဝိၸ်ႉၸႃႇၼႆႉ တေလႆႈႁဵတ်းႁိုဝ်ဝႃႈ၊ တေလႆႈဢဝ်ဢႃႇသဝၼႆႉ သုတ်းသဵင်ႈဝႃႈ။ ဢႃႇသဝၼႆႉ သမ်ႉမီးၸိူဝ်ႉၽွင်ႈဝႃႈ၊ ၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶဝႃႈ။ ၼႆႉ ၼႂ်းဢႃႇသဝ ဢႃႇသဝၼႆႉ ပွင်ႇဝႃႈ ၵိလေႇသႃႇ 1500 ၼႆႉ တေလႆႈၵွႆပႅတ်ႈဝႃႈ။ ပေႃးဢမ်ႇမီးဢႃႇသဝယဝ်ႉၼႆၵေႃႈ ဢဝိၸ်ႉၸႃႇၼႆႉ ဢမ်ႇမီးဝႃႈ။ ယွၼ်ႉပိူဝ်ႈဝႃႈ ဢႃႇသဝပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၼႆ ထိုင်တေၵိူတ်ႇဝိၸ်ႉၸႃႇ ဢဝိၸ်ႉၸႃႇဝႃႈ။ ၼင်ႇႁိုဝ်လႄႈ သမ်ႉတေပေႉဢဝိၸ်ႉၸႃႇၼႆႉ သမ်ႉတေဢဝ်လႂ်တိုၵ်းတေႃးမၼ်းလႃႇ၊ ဢဝ်ဢၼတ်ႉတဝိၸ်ႉၸႃႇဝႃႈ။ ဢဝိၸ်ႉၸႃႇၼႆႉ ပွင်ႇဝႃႈ လွင်ႈတၢင်းႁၼ်ၽိတ်းၼႃႇ။ သင်ႇၶႃႇရၼႆႉ လွင်ႈတၢင်းဝူၼ်ႉၽိတ်းၼႃႇ။ တႃႇတေပေႉဢဝိၸ်ႉၸႃႇၼၼ်ႉ တေလႆႈဢဝ်ဢၼတ်ႉတဝိၸ်ႉၸႃႇဝႃႈ။ ၵွပ်ႈပိူဝ်ႈႁဝ်းႁၼ်ၽိတ်း ဝူၼ်ႉၽိတ်းလႄႈ ႁဝ်းၸင်ႇတေလႆႈဢဝိၸ်ႉၸႃႇ။ ၼင်ႇႁိုဝ်လႄႈ ႁဝ်းတေဢမ်ႇမီးဢဝိၸ်ႉၸႃႇၼၼ်ႉၼႆ တေလႆႈဢဝ်ဢၼတ်ႉတဝိၸ်ႉၸႃႇ ၶိုၵ်ႉၸွမ်းဝႃႈ။ ဢၼတ်ႉတဝိၸ်ႉၸႃႇ ဝႃႈၼၼ်ႉ ပဵၼ်ႁိုဝ်ၼႆ ဢဝိၸ်ႉၸႃႇ သမ်ႉဝႃႈပဵၼ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ် ဢၼ်ၼႆႉ ပွင်ႇဝႃႈ လွင်ႈတၢင်းႁၼ်ၽိတ်း။ ဢၼတ်ႉတဝိၸ်ႉၸႃႇ သမ်ႉဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉ ႁွင်ႉဝႃႈ ဢၼတ်ႉတဝိၸ်ႉၸႃႇ။ ပေႃးဝႃႈ ဢၼတ်ႉတဝိၸ်ႉၸႃႇ တိုၵ်းတေႃးဢဝိၸ်ႉၸႃႇၼႆၵေႃႈ ပေႃးဢဝိၸ်ႉၸႃႇ တူၵ်းၵႂႃႇယဝ်ႉၼႆၵေႃႈ သင်ႇၶႃႇရ တႃႇတေတႅပ်းပႅတ်ႈ လွင်ႈတၢင်းသင်ႇၶႃႇရၼၼ်ႉလူးၼႆႉ သင်ႇၶႃႇရ လွင်ႈပၢႆးဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဝူၼ်ႉလွင်ႈတႂ်ႈလွင်ႈၼိူဝ် သင်ႇၶႃႇရ မၼ်းမီးသွင်ၶႃႇ သင်ႇၶႃႇရ သင်ႇၶႃႇရ ပၢႆးဝူၼ်ႉပိူင်ၼိုင်ႈ၊ သင်ႇၶႃႇရ တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၼႆႉ ပိူင်ၼိုင်ႈ။ လွင်ႈတၢင်းမၼ်းဝူၼ်ႉၸိူင်ႉႁိုဝ်ၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈမၼ်းဝူၼ်ႉ တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ယႃႇပေမၼ်းသင်ႇၶႃႇရၼႆႉ ယိုၼ်းယၢဝ်း၊ ယႃႇပေၵုမ်ႇၵႃႈဝူၼ်ႉ တၢင်းလင်တၢင်းၼႃႈတိၵ်းတိၵ်း။ ဢၼ်ႁဝ်းႁဵတ်းၵၢၼ်ယူႇ ၽွင်းယၢမ်းလဵဝ်ၼႆႉ ႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁႂ်ႈႁဝ်းၶဝ်ႈၸႂ်ပွင်ႇၸႂ် ၵၢၼ်ဢၼ်တီႈႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉ မၼ်းၸင်ႇတေပေႉမၼ်းလႆႈ။ ယႃႇပေၵုမ်ႇၵႃႈဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼၼ်ႉ။ ဢၼ်ဝူၼ်ႉယူႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼၼ်ႉ ပဵၼ်သင်ႇၶႃႇရ။ ဢၼ်ၼႆႉပဵၼ်သင်ႇၶႃႇရပၢႆးၼွၵ်ႈ။ သင်ႇၶႃႇရပၢႆးၼႂ်းၼႆႉၼႆႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ဢၼ်ၼႆႉႁွင်ႉဝႃႈပဵၼ်သင်ႇၶႃႇရပၢႆးၼႂ်း။ မၼ်းပဵၼ်သၽႃႇဝသင်ႇၶႃႇရ မၼ်းၵိုမ်း။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရၼႆႉ မၼ်းၵိုမ်းၼႃႇ၊ ယႃႇပေဢဝ်မႃးပဵၼ်ၶွင်ႁဝ်း။ သင်ႇၶႃႇရၼႆႉ မၼ်းပဵၼ်တုၵ်ႉၶၼႃႇ ဝႃႈလႆႈ။ သင်ႇၶႃႇရၼႆႉ မၼ်းပဵၼ်ဢၼတ်ႉတၼႃႇ၊ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ။ လွင်ႈပၢႆးဝူၼ်ႉလႄႈသင် လွင်ႈသင်ႇၶႃႇရ တီႈမၼ်းႁဵတ်းႁၢင်ႈသၢင်ႈပွင် သိုပ်ႇပဵၼ်သိုပ်ႇလူႉယူႇၼၼ်ႉလႄႈသင် ၼႆႉႁွင်ႉဝႃႈပဵၼ်သင်ႇၶႃႇရ။ ယွၼ်ႉပိူဝ်ႈဝႃႈ သင်ႇၶႃႇရ လပ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ ဝိၺ်ႇၺၢၼ်ႇ ဝိၺ်ႇၺၢၼ်ႇဢၼ်ဝႃႈၼၼ်ႉ မၼ်းပဵၼ်ၸႂ်ႁူႉ မၼ်းပဵၼ်ၸႂ် မၼ်းပႃးၼႂ်းၶၼ်ႇထႃႇႁႃႈပိူင်ၼင်ႇၵဝ်ႇ ဝိၺ်ႇၺၢၼ်ႇတူဝ်ၼႆႉၼႆႉ။ ၵွပ်ႈပိူဝ်ႈသင်ႇၶႃႇရၼႆႉ ၸင်ႇလႆႈၵိူတ်ႇဝိၺ်ႇၺၢၼ်ႇ ၸုတိၵိူတ်ႇၶိုၼ်ႈမႃး။ ၼင်ႇႁိုဝ်လႄႈ ဝိၺ်ႇၺၢၼ်ႇၼႆႉ တေတူၵ်းၵႂႃႇၼႆႉ တေလႆႈႁဵတ်းႁိုဝ်။ ၸႂ်တီႈဢၼ်မၼ်းပဵၼ်ယူႇၸိူင်ႉႁိုဝ်ၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း ၸႂ်တီႈဢၼ်မၼ်းပဵၼ် ၸႂ်တီႈဢၼ်မၼ်းပဵၼ်ယူႇ ၽွင်းယၢမ်းလဵဝ် မၼ်းႁူႉလွင်ႈသင်ၵေႃႈယဝ်ႉဢႃႈ မၼ်းဝူၼ်ႉလွင်ႈသင်ၵေႃႈယဝ်ႉဢႃႈ မီးၵႃႈတုၵ်ႉၶၵူၺ်း လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်။ ၶႂ်ႈဝူၼ်ႉၸိူင်ႉႁိုဝ်ၵေႃႈဝူၼ်ႉၼေႃႈ။ တီႈဝႃႈပဵၼ်ၶွင်ႁဝ်းၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ၸင်ႇဝႃႈဢဝ်ဢၼတ်ႉတဝိၸ်ႉၸႃႇ ၵိုၵ်းၸွမ်း သမႃႇတိထိ ၵိုၵ်းၸွမ်းၼၼ်ႉၼႃႇ ဝိၺ်ႇၺၢၼ်ႇၼႆႉ မၼ်းၸင်ႇတေလပ်းၵႂႃႇ။ ၵမ်းၼႆႉ ပေႃးဝိၺ်ႇၺၢၼ်ႇလပ်းၵႂႃႇယဝ်ႉ သမ်ႉမႃးတီႈၼၢမ်ႇရုပ်ႈ ရုပ်ႈလႄႈၼၢမ်ႇ တူဝ်လႄႈၸႂ် ဢၼ်ႁဝ်းဝႃႈၵၼ်ၼၼ်ႉ။ ၼႂ်းၼၢမ်ႇရုပ်ႈၼၼ်ႉၼႆႉၵေႃႈ မၼ်းဝႃႈဝႆႉဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၼႂ်းၼၢမ်ႇရုပ်ႈၼၼ်ႉ ၼႃႇမရူႇပင်ႇ ဢၼိၸ်ႉၸင်ႇ။ တီႈတႄႉ မၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်း၊ ပိူၼ်ႈႁွင်ႉဝႃႈ ပဵၼ်ရုပ်ႈၼၢမ်ႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ၊ မၼ်းဢမ်ႇမၼ်ႈမၼ်ႈၵိုမ်း သိုပ်ႇပဵၼ်သိုပ်ႇလူႉတိၵ်းတိၵ်း တူဝ်လႄႈၸႂ် ရုပ်ႈလႄႈၼၢမ်ႇၼၼ်ႉ။ ၽယထေႇၼ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉလႄႈ မၼ်းၸင်ႇတေပဵၼ်ၽေးၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ။ မၼ်းမီးၽေးၽႆးဢၼ်လႂ် တီႈဢၼ်ၶိုၵ်ႉလိူဝ်ဢၼ်ႁဝ်းလႆႈမႃး ရုပ်ႈၼၢမ်ႇၶၼ်ႇထႃႇၼႆႉ။ ၸွင်ႇဝႃႈ မၼ်းပဵၼ်ၽေးၽႆးဢၼ်လိူတ်ႇမႆႈ၊ လိူတ်ႇမႆႈလိူဝ်သေဢၼ်ႁဝ်းလႆႈၵႂႃႇတူၵ်းၼႃးလၢႆးၵွၼ်ႇၼႃႇ။ ဢၼ်ႁဝ်းလႆႈမႃးရုပ်ႈၼၢမ်ႇၼႆႉ ဢမ်ႇမီးဢၼ်တႅၵ်ႈဢဝ်ဢႃႈ။ တုၵ်ႉၶလိူဝ်ပိူၼ်ႈ ၼႂ်းၶၼ်ႇထႃႇႁႃႈပိူင်ၼႆႉ ဢမ်ႇမီးဢၼ်တႅၵ်ႈဢႃႈ။ ၸွင်ႇဝႃႈ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ။ သင်ဝႃႈမၼ်းမီးဢၼိၸ်ႉၸၼႆၵေႃႈ ၼိၸ်ႉၸ ဢၼ်ဝႃႈဢၼ်တီႈမၼ်ႈၵိုမ်းၼႆႉမီးဢေႃႈ ၼႆဝႃႈ။ ပဵၼ်သင် ပဵၼ်ၼိပ်ႉပၢၼ်ႇ။ ဢၼ်ႁဝ်းၵႆႉၵႂႃႇဝတ်ႉၵႂႃႇဝႃးၼႆႉ ႁဝ်းၵႆႉဝႃႈၵၼ်ယူႇၼႃႇၼေႃႈ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၼႆႉ ႁဝ်းၵႆႉလၢတ်ႈၵၼ်ယူႇၼၼ်ႉ ႁဝ်းၵႆႉႁေႃးၵၼ်ယူႇ။ ပေႃးႁဝ်းၵႂႃႇဝတ်ႉၵႂႃႇသင် ႁဝ်းၼွၼ်းသိၼ်ၼွၼ်းဝတ်ႉ ဢဝ်သိၼ်ဢဝ်ထမ်း ပိူဝ်ႈၵႃႈတီႈပွင်ႇမၼ်းပဵၼ်ႁိုဝ် ႁဝ်းႁူႉဢမ်ႇႁူႉ မၢင်ၵေႃႉၵေႃႈတေႁူႉ မၢင်ၵေႃႉၵေႃႈတေဢမ်ႇႁူႉၼင်ႇၵဝ်ႇ။ ဢၼ်ၼႆႉ ႁဝ်းမႃးသပ်းလႅင်း ႁႂ်ႈပဵၼ်ၵႂၢမ်းတႆးႁဝ်း ႁႂ်ႈမၼ်းပွင်ႇၸႅင်ႈလႅင်းၸႂ် ၶဝ်ႈၸႂ်ငၢႆႈငၢႆႈ။ ၼႃႇမရူႇပင်ႇ တုၵ်ႉၶင်ႇ ဝႃႈ ယွၼ်ႉပိူဝ်ႈဝႃႈ ႁဝ်းမီးတူဝ်မီးၸႂ် မီးရုပ်ႈၼၢမ်ႇၶၼ်ႇထႃႇလႄႈဝႃႈ ၼႆႉၵေႃႈ ပိူဝ်ႈႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇလႄႈ ပဵၼ်တုၵ်ႉၶ တုၵ်ႉၶတူဝ် တုၵ်ႉၶၸႂ်ၼၼ်ႉၼႃႇ။ မၢင်ၵေႃႉပျေႃႇတူဝ် ႁၢမ်ႈတုၵ်ႉၶၸႂ်လူး၊ မၢင်ၵေႃႉမီးမၢၵ်ႈမီးလီပဵၼ်ယူႇ ၵူၺ်းၵႃႈ ႁၢမ်ႈတုၵ်ႉၶၸႂ်ၼႃႇ။ ဢီႈသင်ၵေႃႈ ဢမ်ႇမိူၼ်ၸႂ်၊ မီးလုၵ်ႈမီးလၢင်း မီးပီႈမီးၼွင်ႉၵေႃႈ ဢမ်ႇမိူၼ်ၸႂ်၊ မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈ ဢမ်ႇမိူၼ်ၸႂ်၊ ပျေႃႇတူဝ်တုၵ်ႉၶၸႂ် ဝႃႈၼၼ်။ မၢင်ၵေႃႉ ႁၢမ်ႈပျေႃႇၸႂ် ႁၢမ်ႈတုၵ်ႉၶတူဝ်ဢႃႈ။ ၼႆႉၵေႃႈမီးၼႃႇ။ မၢင်ၵေႃႉၵေႃႈ ပျေႃႇတူဝ်ၵေႃႈတုၵ်ႉၶ ၸႂ်ၵေႃႈတုၵ်ႉၶ။ ၵႂႃႇထၢမ်ၵူၼ်းၼႂ်းလူၵ်ႈလေႃးၵၼႆႉ ဢၼ်ဝႃႈဢမ်ႇတုၵ်ႉၶၼႆႉ ဢမ်ႇမီးၽႂ်။ ၶုၼ်မိူင်းၵေႃႈတုၵ်ႉၶၶုၼ်မိူင်းဢႃႈ၊ ၶုၼ်ဝၢၼ်ႈၵေႃႈတုၵ်ႉၶၶုၼ်ဝၢၼ်ႈဢႃႈ၊ ၶုၼ်ဢိူင်ႇၵေႃႈတုၵ်ႉၶၶုၼ်ဢိူင်ႇဢႃႈ၊ ၶုၼ်ဝတ်ႉၵေႃႈတုၵ်ႉၶၶုၼ်ဝတ်ႉၼင်ႇၵဝ်ႇ၊ ၶုၼ်သင်ႇၶႃႇၵေႃႈတုၵ်ႉၶၶုၼ်သင်ႇၶႃႇၼင်ႇၵဝ်ႇ၊ ၶုၼ်လိူၼ်ၶုၼ်လၢဝ်ၵေႃႈတုၵ်ႉၶမိူၼ်ၼင်ႇၶုၼ်လိူၼ်ၶုၼ်လၢဝ်ၼၼ်ႉၼႃႇ၊ ၶုၼ်ၽီၶုၼ်သၢင်ၵေႃႈ ၶဝ်ၵေႃႈတုၵ်ႉၶမိူၼ်ၼင်ႇၶုၼ်ၽီၶုၼ်သၢင်ၼင်ႇၵဝ်ႇ။ ဢမ်ႇမီးၽႂ်ဝႃႈဢမ်ႇတုၵ်ႉၶၼႆႉ ပေႃးဝႃႈယင်းတိုၵ်ႉမီးရုပ်ႈၼၢမ်ႇၶၼ်ႇထႃႇၼႆႉ။ ဢၼ်ၼႆႉမၼ်းဝႃႈလႄႈ မူတ်းမူတ်းသဵင်ႈသဵင်ႈ မၼ်းဝႃႈလွင်ႈၵူၼ်းၵူၺ်း၊ ၵူၺ်းၵႃႈ လွင်ႈၽီလွင်ႈသၢင်ၼႆႉ ႁဝ်းၵေႃႈတေဢမ်ႇႁၼ်ၼင်ႇၵဝ်ႇ၊ ႁဝ်းၵေႃႈတေဢမ်ႇပေႃးၶႂ်ႈယွမ်းႁပ်ႉၼင်ႇၵဝ်ႇ။ လွင်ႈၵူၼ်းၼႆႉ ႁဝ်းထုၵ်ႇလီႁူႉ ထုၵ်ႇလီပွင်ႇၸႅင်ႈလႅင်းၸႂ်၊ ဢၼ်ႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇၼႆႉ တုၵ်ႉၶ ဢမ်ႇတုၵ်ႉၶၵေႃႈ ဝူၼ်ႉတူၺ်းလီလီ၊ ၶိုၼ်ႈၶိုၼ်ႈလူင်းလူင်း ၵမ်းလုၵ်ႉၵမ်းၼင်ႈ သမ်ႉပေႃးမႃးၼင်ႈတြႃး သမ်ႉၸဵပ်းတူဝ်၊ ယူႇၵႂႃႇယူႇမႃး သမ်ႉၸဵပ်းၸႂ်ၼႆႉ ဝႃႈတုၵ်ႉၶတူဝ် တုၵ်ႉၶၸႂ်ၼၼ်ႉၼႃႇ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ မၼ်းဢမ်ႇမီးၽေးၽႆးဢၼ်လႂ်ဝႃႈ တီႈတႅၵ်ႈဢၼ်ႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇၼႆႉ၊ ၽႆးဢၼ်ၼႆႉ တုၵ်ႉၶၼႃႇဝႃႈ။ ဢၼ်ႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇၼၼ်ႉ သုၶင်ႇ ဝတ ၼိပ်ႉပႃႇၼင်ႇ ဝႃႈ မၼ်းမီးတုၵ်ႉၶၼႆသေတႃႉၵေႃႈ သုၶၼႆႉမီးဢေႃႈ ၼႆ ၶႂ်ႈလႆႈႁႃႉ ၼႆ ၶႂ်ႈဝႃႈၸိူင်ႉၼၼ်ၼႃႇ။ ႁဝ်းၵေႃႈၶႂ်ႈလႆႈၵၼ်ၵူႈၵေႃႉၼႃႇၼေႃႈ။ ၵူၺ်းၵႃႈ ပေႃးၶႂ်ႈလႆႈတႄႉၵေႃႈ တေလႆႈယိူၼ်ႉတုၵ်ႉၶ ယႃႇပေၵူဝ်မၼ်း။ ပေႃးႁဝ်းယိူၼ်ႉမၼ်းလႆႈ ယူႇၸွမ်းမၼ်းလႆႈယဝ်ႉၼႆၵေႃႈ ႁဝ်းၵေႃႈပူၼ်ႉမၼ်းၼႃႇ။ ဢၼ်ႁဝ်းပၢႆႈမၼ်းၼႆႉ ႁဝ်းဢမ်ႇပၢႆႈပူၼ်ႉၼင်ႇၵဝ်ႇ။ မိူဝ်ႈလဵဝ်ၼႆႉ ႁဝ်းမီးၶႃမီးမိုဝ်းတႄႉၵေႃႈ ပၢႆႈလႆႈယူႇၵူၺ်း။ ဝၼ်းၼိုင်ႈ ၸဝ်ႉၸဝ်ႉမႃး တၢႆၼွၼ်းငၢႆၵိၼ်ၼမ်ႉမႃးတႄႉ လိူဝ်ၸႂ်မႃးၼၼ်ႉ ပၢႆႈၵေႃႈဢမ်ႇပူၼ်ႉဢႃႈ။ ပေႃးႁဝ်းဢမ်ႇၽိုၵ်းဝႆႉတႄႉ ႁဝ်းတေဢမ်ႇမေႃဝႆႉဝၢင်းၸႂ်ဢႃႈ။ ႁဝ်းတေၼႄးၵေႃႉၼၼ်ႉ ၼႄးၵေႃႉၼႃႈ၊ ပိူၼ်ႈၵေႃႈတုၵ်ႉၶယွၼ်ႉႁဝ်း၊ ႁဝ်းၵေႃႈသမ်ႉတုၵ်ႉၶယွၼ်ႉႁဝ်းထႅင်ႈ။ မၼ်းဢမ်ႇပေႃးၶိုၵ်ႉဢႃႈ။ ပေႃးႁဝ်းမႃးၽိုၵ်းဝႆႉၵေႃႈ တၢၼ်ႇမၼ်းတေယိူၼ်ႉလႆႈၵႄႇၵေႃႈ ယိူၼ်ႉလႆႈၼမ်၊ တၢၼ်ႇမၼ်းတေယိူၼ်ႉလႆႈၵႄႇၵေႃႈ ယိူၼ်ႉလႆႈမႃးတႄႉတႄႉၼၼ်ႉၼႃႇ။ ပေႃးဢမ်ႇႁူႉသင်လႃးလႃးၼႆ မၼ်းတိုၼ်းဢမ်ႇယိူၼ်ႉလႆႈလူး။ ႁွင်ႉႁႃၵေႃႉၼၼ်ႉ ႁွင်ႉႁႃၵေႃႉၼႆႉယူႇတိၵ်းတိၵ်းၵေႃႈ ပဵၼ်တုၵ်ႉၶတူဝ်ၸဝ်ႈၵဝ်ႇ။ ၵမ်းထၢင်ႇဢၼ်ၼႆႉ ထၢင်ႇဢၼ်ၼႃႈ၊ ၵမ်းၽိတ်းဢၼ်ၼႆႉယဝ်ႉ ၽိတ်းဢၼ်ၼႃႈယဝ်ႉၼႆ မၼ်းၵေႃႈသမ်ႉၶႅၼ်းတုၵ်ႉၶၼႃႇ။ သုၶင်ႇ ဝတ ၼိပ်ႉပႃႇၼင်ႇ တီႈဢၼ်သၼ်ႇတိသုၶၼႆႉမီးဢေႃႈ ပဵၼ်ၼိပ်ႉပၢၼ်ႇ။ ဢမ်ႇၶႂ်ႈလႆႈႁႃႉ ၶႂ်ႈဝႃႈၸိူင်ႉၼၼ်ၼႃႇ ၼႂ်းပႃႇလိတႄႉ။ ပေႃးဝႃႈၸိူင်ႉၼၼ်မႃးၵေႃႈ ၽႂ်ၵေႃႈၶႂ်ႈလႆႈမႃး။ ဢၼ်တီႈၼိၸ်ႉၸၼႆႉ ပဵၼ်ၼိပ်ႉပၢၼ်ႇဝႃႈ၊ သၼ်ႇတိသုၶၼႆႉ ပဵၼ်ၼိပ်ႉပၢၼ်ႇဝႃႈ။ ပေႃးၸိူင်ႉၼၼ်ၵေႃႈ ၵူၼ်းႁဝ်းၵေႃႈ မၼ်းၶႂ်ႈႁႃသဵၼ်ႈတၢင်းၼိပ်ႉပၢၼ်ႇမႃး။ ၼိပ်ႉပၢၼ်ႇၼၼ်ႉပဵၼ်ႁိုဝ်ၼႆ မၢင်ၵေႃႉႁဝ်းဝႃႈ မၼ်းဢမ်ႇမီးသင်ဝႃႈ၊ ပေႃးဢမ်ႇမီးသင်တႄႉ ဢမ်ႇမိူဝ်းၼင်ႇၵဝ်ႇဝႃႈ၊ ၽႂ်ၵေႃႈဢမ်ႇငိူဝ်ႈၼင်ႇၵဝ်ႇ၊ ၽြႃးပဵၼ်ၸဝ်ႈ ၽႂ်ၵေႃႈဢမ်ႇငိူဝ်ႈ၊ ၸွင်ႇဢလွင်းၶဝ်ၸဝ်ႈၵေႃႈ ၶၢမ်ႇၸုၼ်ႉလုၵ်ႈၸုၼ်ႉမေး ၶၢမ်ႇၸုၼ်ႉႁေႃၸုၼ်ႉႁိူၼ်း ၶၢမ်ႇၸုၼ်ႉဝၢၼ်ႈၸုၼ်ႉမိူင်း ၶၢမ်ႇၸုၼ်ႉဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ ၶၢမ်ႇၸုၼ်ႉဢႃႇယုဢသၢၵ်ႈတႄႉ ပေႃးမၼ်းလီတႄႉ ပိူၼ်ႈၵေႃႈဢမ်ႇၶၢမ်ႇၼင်ႇၵဝ်ႇသေ ယွၼ်ႉပိူဝ်ႈဝႃႈ မၼ်းလီတႄႉ မီးတႄႉ မၼ်းႁဵတ်းႁႂ်ႈႁဝ်းၵတ်းယဵၼ်တႄႉ ပိူၼ်ႈၸင်ႇတေႁဵတ်းဢႃႈ။ ဢၼ်ႁဝ်းႁႃးၵေႃႈ မိူၼ်ၵၼ်ၼင်ႇၵဝ်ႇ။ မၢင်ၵေႃႉတေဢမ်ႇပွင်ႇဝႃႈ ဢၼ်ၼႆႉ ပၢၼ်ၼႆႉ ဢမ်ႇပႆႇမိူဝ်းတိူဝ်ႉယဝ်ႉ ပေႃးၸဵပ်းပေႃးတၢၼ်ႇၼႆႉ ပေႃးႁဝ်းဢမ်ႇယိူၼ်ႉယၢပ်ႇၼႆ မၼ်းၵေႃႈဢမ်ႇထိုင်တီႈသႃႇၼင်ႇၵဝ်ႇၼႃႇ။ ၸွင်ႇဝႃႈ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉၼၼ်ႉ ပေႃးမၼ်းပဵၼ်ၶမ်းၸႅတ်ႈၼႆ မၼ်းၽဝ် ၽဝ်ၵေႃႈ ၵိုတ်းၶမ်းမၼ်းၵူၺ်း။ ပေႃးဢၼ်ၵႅၵ်ႉဢၼ်ပွမ်မၼ်းဢွၵ်ႇၵေႃႈ လိူဝ်သေၶမ်းၵေႃႈ ပဵၼ်ၶမ်းၵူၺ်း။ မၼ်းတေလႆႈၶမ်းၸႅတ်ႈမႃးၼၼ်ႉၼႃႇ။ မၼ်းၵေႃႈတေလႆႈၶၢမ်ႇလွင်ႈတၢင်းၽဝ်မၼ်းယူႇၼင်ႇၵဝ်ႇ။ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈ ၽဝ်တေႃႇထိုင် ပေႃးဢမ်ႇမီးသင်ၵေႃႈ ၵိုတ်းၶမ်းၵူၺ်းၼႃႇ။ ဝၢတ်ႇၼိုင်ႈၵေႃႈ ၵိုတ်းဝၢတ်ႇၼိုင်ႈဢႃႈ၊ ၸၢပ်ႈၼိုင်ႈၵေႃႈ ၵိုတ်းၸၢပ်ႈၼိုင်ႈၼၼ်ႉၼႃႇ။ ၸင်ႇဝႃႈ ယိူၼ်ႉလႆႈပဵၼ်တႅင်ႈၶမ်း ယိူၼ်ႉလႆႈပဵၼ်လမ်းမႆႉ။ ပေႃးႁဝ်းဢမ်ႇယိူၼ်ႉလႆႈၼႆ မႆႉၶႂ်ႈမီးၵႃႈမီးၶၼ်ၵိုဝ်းၵေႃႈယဝ်ႉဢႃႈ။ ပေႃးၺႃးၾႆးၵေႃႈ လဵပ်ႈလွႆႉမူတ်းဢႃႈ၊ တိုၼ်းလုၵ်ႉမႆႈဢႃႈ ဢမ်ႇမီးသင်ဢႃႈ။ ၸင်ႇဝႃႈ ပေႃးဢမ်ႇယိူၼ်ႉလႆႈ ပဵၼ်လမ်းမႆႉ ဢၼ်ဝႃႈၼၼ်ႉ မၼ်းၶၢမ်ႇၾႆးလႆႈၼႃႇ။ မၼ်းၵေႃႈတိုၼ်းပဵၼ်ၽဝ်ၾႆးပႅတ်ႈမူတ်းယဝ်ႉ။ ၼႃႇမရူႇပင်ႇ ဢၼတ်ႉတႃႇဝႃႈ။ ယွၼ်ႉပိူဝ်ႈဝႃႈ တူဝ်လႄႈၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းဢမ်ႇဢုပ်ႉပိူင်ႇလႆႈ ႁွင်ႉဝႃႈ ဢၼတ်ႉတႃႇၼႃႇ။ လုၵ်ႉတီႈဢၼ်မၼ်းဢမ်ႇဢုပ်ႉပိူင်ႇလႆႈၼႆႉ ၵွပ်ႈပိူဝ်ႈသင်လႄႈ မၼ်းဢမ်ႇဢုပ်ႉပိူင်ႇလႆႈ၊ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်း မၼ်းပဵၼ်တုၵ်ႉၶ ဢမ်ႇၽွင်းငမ်းၼိူဝ်မၼ်းလႆႈ ပဵၼ်ဢၼတ်ႉတႃႇ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ မၼ်းဢမ်ႇမီးလွၼ်ႉမီးၵႅၼ်ႇသင် ဢၼတ်ႉတႃႇၼႆႉ။ ၼႂ်းတူဝ်ၼႂ်းၼၢမ်ႇႁဝ်းၼႆႉ ဢမ်ႇမီးလွၼ်ႉမီးၵႅၼ်ႇသင်၊ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉ၊ မိူၼ်ၼင်ႇမွၵ်ႇမႆႉ ဢမ်ႇမီးတႃ၊ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ ႁွင်ႉဝႃႈ ဢသႃႇဝႃႈ။ သႃႇရင်ႇ ဝတ ၼိပ်ႉပႃႇၼင်ႇ ဝႃႈ။ ဢၼ်မီးလွၼ်ႉမီးၵႅၼ်ႇၼႆႉ မီးၼႆႉ ပဵၼ်ၼိပ်ႉပၢၼ်ႇဝႃႈ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ ပေႃးႁွတ်ႈၸွတ်ႇၵႂႃႇထိုင်တီႈၼိပ်ႉပၢၼ်ႇယဝ်ႉ ၸင်ႇတေႁွင်ႉဝႃႈ ႁွတ်ႈၸွတ်ႇထိုင်ဢမတထၢတ်ႈ တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆဝႃႈ။ ဢၼ်ၼႆႉ ပိုင်ႈဢိင်လိူဝ်သေယုၵ်ႈလႄႈၼၢမ်ႇ။ ပေႃးႁဝ်းမေႃဢဝ်ၼႂ်းယုၵ်ႈၼၢမ်ႇၼႆႉၵေႃႈ ပဵၼ်တြႃးၼင်ႇၵဝ်ႇ ၼႂ်းတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉ။ ၵေႃႈၼႆ ပေႃးမႃးၼႂ်းသလႃႇယတၼ ၼင်ႇႁိုဝ်လႄႈ တေလပ်းလႆႈသလႃႇယတၼၼႆႉ တေဢဝ်ၼႆလပ်း တေဢဝ်ၼႆၵွႆပႅတ်ႈလႆႈ။ မိူၼ်ၼင်ႇဢၼ်ႁဝ်းဝႃႈမႃးမိူဝ်ႈၸဝ်ႉ သလႃႇယတၼၼၼ်ႉ မီးႁူတီႈလႆႈယိၼ်းသဵင်၊ မီးတႃတီႈလႆႈႁၼ်ႁၢင်ႈ၊ မီးႁူးလင်တီႈလႆႈဢၢႆၼူမ်၊ မီးလိၼ်ႉတီႈလႆႈဢရသႃႇ၊ မီးတူဝ်တီႈလႆႈတုမ်ႉတိူဝ်ႉ၊ မီးၸႂ်တီႈလႆႈဢၼ်ႁပ်ႉႁူႉ။ ထမ်ႇမတႃႇၶွင်သလႃႇယတၼၼၼ်ႉ ႁူၼၼ်ႉၸိူၵ်ႈသဵင်ဢၼ်လီ၊ မၢၵ်ႇတႃၼၼ်ႉၸိူၵ်ႈဢၼ်ႁၢင်ႈလီ၊ ႁူးလင်ၼၼ်ႉၸိူၵ်ႈဢၼ်ဢၢႆႁွမ်၊ လိၼ်ႉၼၼ်ႉၸိူၵ်ႈဢရသႃႇဢၼ်ၶႅမ်ႉဢၼ်လီ၊ တူဝ်ၼၼ်ႉသမ်ႉၸၢင်ႈထိတိူဝ်ႉဢၼ်ၼူၼ်းဢၼ်ဢူၼ်ႈ၊ ၸႂ်ၼၼ်ႉသမ်ႉၸိူၵ်ႈၼႃႇ။ ၵူၺ်းၵႃႈ ႁူတီႈဢၼ်ႁဝ်းလႆႈထွမ်ႇၵၼ်ၼႆႉ သမ်ႉၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃသမ်ႉၸၢင်ႈတူၺ်းဢၼ်ၽိတ်း၊ ႁူးလင်သမ်ႉၸၢင်ႈၼူမ်ဢၼ်ၽိတ်း၊ သူပ်းသမ်ႉၸၢင်ႈၵိၼ်ဢၼ်ၽိတ်း၊ တူဝ်သမ်ႉၸၢင်ႈထိတိူဝ်ႉဢၼ်ၽိတ်း၊ ၸႂ်သမ်ႉၸၢင်ႈၸိူၵ်ႈဢၼ်ၽိတ်း။ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ ထိယဝ်ႉ ၸိူၵ်ႈယဝ်ႉ ဢမ်ႇမေႃဢိမ်ႇဢီႈပွၵ်ႈ။ တႃႇတေၵွၵ်းဢွၵ်ႇ သလႃႇယတၼၼႆႉ တေလႆႈဢဝ်ၵွၵ်းဢွၵ်ႇ။ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉ သဵင်ပိူၼ်ႈၵေႃႈဢမ်ႇမီး၊ သဵင်ႁဝ်းၵေႃႈဢမ်ႇမီး၊ သဵင်ၶဝ်ၵေႃႈဢမ်ႇမီး၊ သဵင်ၵဝ်ၵေႃႈဢမ်ႇမီး။ သဵင်ၼႆႉၵေႃႈ မၼ်းပဵၼ်သဵင်လွၵ်ႇလွၵ်ႇလၢႆလၢႆၵူၺ်းၼင်ႇၵဝ်ႇ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼတ်ႉတ။ မၢၵ်ႇတႃတီႈဢၼ်လႆႈႁၼ်ႁၢင်ႈၼၼ်ႉ မၼ်းဢမ်ႇမီးႁၢင်ႈပိူၼ်ႈ၊ မၼ်းဢမ်ႇမီးႁၢင်ႈၶဝ်၊ မၼ်းဢမ်ႇမီးႁၢင်ႈႁဝ်း၊ မၼ်းဢမ်ႇမီးႁၢင်ႈၵဝ်။ မၼ်းပဵၼ်ဢၼတ်ႉတၵူၺ်း။ ႁူးလင်တီႈလႆႈဢၢႆၼူမ်ၼၼ်ႉၼႆႉ မၼ်းဢမ်ႇမီးသႅဝ်ပိူၼ်ႈ၊ မၼ်းဢမ်ႇမီးသႅဝ်ၶဝ်၊ မၼ်းဢမ်ႇမီးသႅဝ်ႁဝ်း၊ မၼ်းဢမ်ႇမီးသႅဝ်ၵဝ်၊ မၼ်းပဵၼ်ဢၼတ်ႉတၵူၺ်း။ ဢရသႃႇတီႈဢၼ်လႆႈၵိၼ်ၼၼ်ႉၼႆႉ ပိူၼ်ႈၵိၼ်မဵဝ်းၼၼ်ႉ ၶဝ်ၵိၼ်မဵဝ်းၼၼ်ႉ ႁဝ်းၵိၼ်မဵဝ်းၼႆႉ ၵဝ်ၵိၼ်မဵဝ်းၼႆႉ မီးၵိၼ်ပိူဝ်ႈလူဝ်ႇယူႇ၊ ဢမ်ႇၸႂ်ႈဝႃႈယူႇယဝ်ႉတေလႆႈၵိၼ်ၵႂႃႇၵႃႈဝႃႈၵႃႈပဵၼ်၊ ၵိၼ်ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇ။ ၵိၼ်ၵေႃႈလူဝ်ႇမေႃၵိၼ်ၼႃႇ၊ ၵိၼ်ၼႆႉ ပေႃးမၼ်းဢမ်ႇမေႃၵိၼ်ၼႆႉၵေႃႈ ပဵၼ်ဢပျတ်ႈဢႃႈ။ ပေႃးၵိၼ်ယဝ်ႉ သမ်ႉဢမ်ႇမႅၼ်ႈယေႃးၵႃႇၼႆႉၵေႃႈ ၵိၼ်ယူႇတီႈၵေႃႈ သမ်ႉဢမ်ႇမႅၼ်ႈယေႃးၵႃႇၵေႃႈ မၼ်းဢမ်ႇပေႃးၶႂ်ႈလီၼၼ်ႉၼႃႇ။ ၸိူင်ႉတီႈမၼ်းၵိၼ်ယဝ်ႉ မၼ်းဢမ်ႇမႅၼ်ႈၼႆ ႁဝ်းသမ်ႉၵိၼ်ယူႇတီႈတီႈၵေႃႈ ယေႃးၵႃႇၵေႃႈပဵၼ် တၢင်းၸဵပ်းၵေႃႈပဵၼ်ၼၼ်ႉၼႃႇ။ ပေႃးၵိၼ်ယဝ်ႉ မၼ်းမႅၼ်ႈၼႆၵေႃႈ ၸင်ႇဝႃႈ ၵိၼ် ယူႇပိူဝ်ႈလူဝ်ႇၵိၼ်၊ ဢမ်ႇၸႂ်ႈဝႃႈ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈ။ ၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းလႆႈၼင်ႇၵဝ်ႇ။ ပဵၼ်ၵူၼ်းၵေႃႈ လူဝ်ႇၵိၼ်ၶဝ်ႈၼၼ်ႉၼေႃႈ။ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼင်ႇၵဝ်ႇ ပဵၼ်ဢၼတ်ႉတ။ ဢၼ်ႁဝ်းၼုင်ႈႁဝ်းဝႆ ဢၼ်ႁဝ်းထီႉႁဝ်းတိူဝ်ႉၼၼ်ႉ ၵွပ်ႈပိူဝ်ႈဝႃႈ ပိူၼ်ႈၼုင်ႈမဵဝ်းၼႆႉ၊ ၵွပ်ႈပိူဝ်ႈဝႃႈ ၶဝ်ၼုင်ႈမဵဝ်းၼႆႉ၊ ၵွပ်ႈပိူဝ်ႈႁဝ်းၼုင်ႈမဵဝ်းၼႆႉ၊ ၵွပ်ႈပိူဝ်ႈၵဝ်ၼႆႉ လူဝ်ႇၼုင်ႈမဵဝ်းၼႆႉ။ ယွၼ်ႉပိူဝ်ႈမီးၶဝ် မီးပိူၼ်ႈ မီးႁဝ်း မီးၵဝ်။ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၵူၺ်း၊ ဢမ်ႇၸႂ်ႈဝႃႈ ၼုင်ႈတေလႆႈၶေႉၶဵင်ႇပိူၼ်ႈ ၶေႉၶဵင်ႇႁဝ်း ၶေႉၶဵင်ႇၵဝ် ၶေႉၶဵင်ႇၵဝ်၊ ဢမ်ႇၸႂ်ႈ။ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ။ ပေႃးပဵၼ်သင်ႇၶႃႇၼႆၵေႃႈ ၶိုဝ်းပိူၼ်ႈႁူႉဝႆႉဝႃႈ ဢေႃႈ ဢၼ်ၼႆႉ ပေႃးသင်ႇၶႃႇၼႆႉ တေလႆႈၵူၼ်ႁူဝ်လွမ်ႈ တေလႆႈၼုင်ႈၽႃႈသင်ႇၵၢၼ်း။ မၢင်ၵေႃႉၵေႃႈ ၼုင်ႈသီၵမ်ႇ၊ မၢင်ၵေႃႉၵေႃႈ ၼုင်ႈသီဢႅၼ်ႇမၢၵ်ႇလၢင်းၼႆႉ၊ မၢင်ၵေႃႉၵေႃႈ ၼုင်ႈသီလိူင်။ ၵူၺ်းၵႃႈ ၼုင်ႈၼႆႉၵေႃႈ ပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၵူၺ်း ၼင်ႇၵဝ်ႇ၊ ႁႂ်ႈပိူၼ်ႈႁူႉဝႃႈ ဢၼ်ၼႆႉပဵၼ်သင်ႇၶႃႇ၊ ဢၼ်ၼႆႉပဵၼ်မႄႈၶၢဝ်။ ဢၼ်ႁဝ်းၼုင်ႈၶူဝ်းၶၢဝ်ၶူဝ်းၽိူၵ်ႇၼႆႉၼႆၵေႃႈ ဢေႃႈ ဢၼ်ၼႆႉပဵၼ်ပေႃႈသိၼ်၊ ဢၼ်ၼႆႉပဵၼ်မႄႈသိၼ်။ ႁဝ်းတေၵႂႃႇၼုင်ႈၶူဝ်းလၢႆးမိူၼ်ပိူၼ်ႈၵေႃႈ မၼ်းၶႅမ်ႉ။ ၶိုဝ်းပိူၼ်ႈပေႃးလႆႈႁူႉႁဝ်းဝႃႈ ဢၼ်ၼႆႉပဵၼ်ယေႃးၵီႇ ပဵၼ်ဢုပႃႇသၵ ဢုပႃႇသိၵႃႇ ပဵၼ်ပေႃႈၶၢဝ်မႄႈၶၢဝ်၊ ဢေႃႈ ဢၼ်ၼႆႉပိူၼ်ႈမီးသိၼ်လူးၼႆ ႁႂ်ႈပိူၼ်ႈႁူႉ။ ဝေႇလႃႇပိူၼ်ႈမႃးတူင်ႉတၵ်ႉႁဝ်းလႄႈသင်၊ ဝေႇလႃႇပိူၼ်ႈၵႂႃႇၵႂႃႇမႃးမႃးလႄႈသင်ၵေႃႈ ၵူဝ်ပိူၼ်ႈပဵၼ်ဢပျႅတ်ႈတၢင်းၽိတ်းၼၼ်ႉ။ ၶူဝ်းၼုင်ႈၶူဝ်းဝႆၼႆႉၼႆၵေႃႈ မၼ်းၵေႃႈၼႄႁၢင်ႈၽၢင်ဝႃႈ ပေႃးၼုင်ႈမဵဝ်းၼႆႉၼႆ ပဵၼ်သၢဝ် ပဵၼ်ဝၢဝ်၊ ပေႃးၼုင်ႈမဵဝ်းၼႆႉၼႆ ပဵၼ်ပေႃႈႁိူၼ်း မႄႈႁိူၼ်း၊ ပေႃးၼုင်ႈမဵဝ်းၼႆႉၼႆ ပဵၼ်ပေႃႈႁၢင်ႉ မႄႈႁၢင်ႉ၊ ပေႃးၼုင်ႈမဵဝ်းၼႆႉ ပဵၼ်ၵူၼ်းထဝ်ႈ ၵူၼ်းၼုမ်ႇ၊ ပေႃးၼုင်ႈမဵဝ်းၼႆႉ ပဵၼ်မႄႈၶၢဝ်ၸဝ်ႈသၢင်ႇ၊ ပေႃးၼုင်ႈမဵဝ်းၼႆႉ ပဵၼ်ၸဝ်ႈသြႃႇ ပဵၼ်ၸဝ်ႈၸၢင်း ၼႆႉ မၼ်းၼႄႁၢင်ႈၽၢင်ၸိူင်ႉၼၼ်ၵူၺ်း။ ဢမ်ႇၸႂ်ႈဝႃႈ ၼုင်ႈတီႈလႂ်ၶေႉၶဵင်ႇလႄႈ ဢဝ်ၶမ်းမႃးသုပ်းမူတ်းမူတ်း ဢမ်ႇၸႂ်ႈ။ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ။ ၵူၼ်းႁဝ်းၼႆႉ ပေႃးမၼ်းၼုင်ႈၶူဝ်းၼႆႉ မၼ်းႁၢင်ႈႁၢႆႉၼႃႇ။ ႁဝ်းဝူၼ်ႉတူၺ်းလီလီ။ မႃၼႆႉၵေႃႈ ယင်းႁၢင်ႈလီႁင်းမၼ်းယူႇ၊ မၼ်းမီးၶူဝ်းၼေႃႈ။ မႅဝ်းၵေႃႈ ႁၢင်ႈလီႁင်းမၼ်းယူႇ၊ ပဵၼ်ၼူၵ်ႉ ပဵၼ်ပဵတ်း ပဵၼ်ၵႆႇ ပဵၼ်ဝူဝ်း ပဵၼ်ၵႂၢႆးၼႆႉၵေႃႈ ႁၢင်ႈလီႁင်းမၼ်းယူႇ။ ၵူၺ်းၵႃႈ ၵူၼ်းႁဝ်းၼႆႉ မႃးဝူၼ်ႉတူၺ်းလီလီ ပေႃးဢမ်ႇၼုင်ႈၼႆ မၼ်းတေႁၢင်ႈႁၢႆႉၵူၺ်း ၵေႃႈဢမ်ႇႁူႉ။ မၼ်းတေဢမ်ႇလီလူလီတူၺ်းဢိတ်းဢႃႈ။ ပိူၼ်ႈႁွင်ႉဝႃႈ ၽီတွင်လိူင်ၼၼ်ႉၼႃႇ။ မၼ်းတေဢမ်ႇလီလူလီတူၺ်းဢႃႈ၊ ၶႅၼ်းႁၢႆႉၼႂ်းသတ်ႉတဝႃႇၼၼ်ႉၼႃႇ။ ၸင်ႇဝႃႈ ၵူၼ်းႁဝ်းၵေႃႈ မၼ်းလူဝ်ႇၼုင်ႈဢၼ်ႁူမ်ႇႁပ်ႉတပ်ႉ။ ပေႃးမႃးထီႉတူၺ်းၼႆႉ ပေႃးမၼ်းဢူၼ်ႈလႄႈသင် ပေႃးမၼ်းၶႅင်လႄႈသင် မၼ်းၵေႃႈပဵၼ်သၽႃႇဝထၢတ်ႈလိၼ်ဢၼ်ၼိုင်ႈၵူၺ်းၼင်ႇၵဝ်ႇ။ ပေႃးမႃးဢုမ်တူၺ်းသမ်ႉၼၵ်း ပေႃးဝၢင်းသမ်ႉမဝ် ၼႆႉၵေႃႈပဵၼ်ထၢတ်ႈလိၼ်ၵူၺ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈမီးၵႃႈမီးၶၼ်သင်။ ဢၼ်ၼႆႉ တႃႇတေတႅပ်းတတ်းလွင်ႈၵၢၼ်ထီႉတိူဝ်ႉလႄႈ လွင်ႈၼုင်ႈလွင်ႈဝႆ ၼႂ်းသလႃႇယတၼ။ လွင်ႈၸႂ်တီႈဢၼ်ႁဝ်းႁပ်ႉႁူႉယူႇၼၼ်ႉၵေႃႈ မိူၼ်ၵၼ်ဢႃႈ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈ သဵင်ၼႆႉမၼ်းမီး ႁူၼႆႉမၼ်းမီးၼႃႈတီႈတႃႇတေယိၼ်းသဵင်ၵူၺ်း။ မၢၵ်ႇတႃၼႆႉ မၼ်းမီးၼႃႈတီႈတႃႇတေႁၼ်ႁၢင်ႈၵူၺ်း။ ႁူးလင်ၼႆႉ မၼ်းမီးၼႃႈတီႈတႃႇတေႁူႉၸၵ်းၼူမ်ၵူၺ်း။ လိၼ်ႉၼႆႉ မၼ်းမီးၼႃႈတီႈတႃႇတေၼူမ်တူၺ်းၵူၺ်း။ တူဝ်ၼႆႉ မၼ်းမီးၼႃႈတီႈတႃႇတေထီႉတေတိူဝ်ႉတူၺ်းၵူၺ်း။ ဢၼ်ႁူႉၸၵ်းၸိူၵ်ႈလႄႈဢမ်ႇၸိူၵ်ႈ၊ ဢၼ်ႁူႉၸၵ်းလီလႄႈဢမ်ႇလီ၊ ဢၼ်ႁူႉၸၵ်းၶႅမ်ႉလႄႈဢမ်ႇၶႅမ်ႉၼႆႉ မၼ်းပဵၼ်ၸႂ်။ ပေႃးၸိူၵ်ႈသမ်ႉပဵၼ်လေႃးၽ၊ ပေႃးဢမ်ႇၸိူၵ်ႈသမ်ႉပဵၼ်တေႃးသ၊ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇသမ်ႉပဵၼ်မႃႇၼ မေႃးႁ ၼင်ႇၵဝ်ႇ။ ၸႂ်တီႈဢၼ်လႆႈႁပ်ႉႁူႉယူႇၼၼ်ႉၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼင်ႇၵဝ်ႇ ဢၼတ်ႉတ။ ႁူႉယူႇလွင်ႈလွင်ႈလၢႆလၢႆၵူၺ်း မၼ်းဢမ်ႇမီးၵႃႈမီးၶၼ်သင်။ ပေႃးပဵၼ်ၸိူင်ႉၼႆၵေႃႈ သလႃႇယတၼၼႆႉ မၼ်းတေတူၵ်းၵႂႃႇ။ ၵေႃႈၼႆ ပေႃးမီးသလႃႇယတၼၼႆႉ ၸင်ႇတေမီးၽတ်ႉသ။ ၽတ်ႉသၼႆႉ ပွင်ႇဝႃႈ လွင်ႈတၢင်းတုမ်ႉတိူဝ်ႉ၊ လွင်ႈတၢင်းတုမ်ႉတိူဝ်ႉ တၢင်းႁူ တၢင်းႁၢင်ႈ တၢင်းတူဝ် တၢင်းၸႂ် တၢင်းၸဵပ်း လႄႈ လွင်ႈတၢင်းတုမ်ႉတိူဝ်ႉ။ မၼ်းၽတ်ႉသတုမ်ႉတိူဝ်ႉမႃး ၼၵ်းလႄႈသင် ၶႅင်လႄႈသင် ဢူၼ်ႈလႄႈသင် ဢၼ်ၼႆႉ မၼ်းပဵၼ်လွင်ႈတၢင်းၽတ်ႉသသဵင်ႈသဵင်ႈဢႃႈ။ မၢင်ပွၵ်ႈသဵင်မႃးယႃႉ၊ မၢင်ပွၵ်ႈႁၢင်ႈမႃးယႃႉ၊ မၢင်ပွၵ်ႈဢၢႆၼူမ်မႃးယႃႉ၊ မၢင်ပွၵ်ႈဢရသႃႇမႃးယႃႉ၊ မၢင်ပွၵ်ႈလွင်ႈတၢင်းထီႉတိူဝ်ႉမႃးယႃႉ၊ မၢင်ပွၵ်ႈၸႂ်ႁဝ်းၼၼ်ႉမႃးယႃႉ။ ယွၼ်ႉပိူဝ်ႈမီးၸိူင်ႉၼၼ်လႄႈ မၼ်းၸင်ႇလႆႈမီးၽတ်ႉသ။ ၼင်ႇႁိုဝ်လႄႈ ၽတ်ႉသတေတူၵ်းၵႂႃႇၼႆႉ တေလႆႈႁဵတ်းႁိုဝ်။ တီႈဢၼ်လႆႈတုမ်ႉတိူဝ်ႉၼၼ်ႉ ၽတ်ႉသတီႈဢၼ်ႁဝ်းလႆႈၼင်ႈၼႆႉ ပိူၼ်ႈႁွင်ႉၽတ်ႉသၼႆႉ။ ပေႃးႁဝ်းမႃးၼင်ႈၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆၵေႃႈ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်း ဢမ်ႇဝႃႈလႆႈ ဢၼတ်ႉတ။ ပေႃးယူႇယူႇ ပေႃးၼင်ႈ ၵမ်းမႆႈ ၵမ်းသႅပ်ႇ ၵမ်းၵတ်း ၵမ်းၼၢဝ် ဢေႃႈ ဢၼ်ၼႆႉပဵၼ်ထၢတ်ႈၾႆးၵူၺ်း ဢမ်ႇဝႃႈလႆႈ ဢၼတ်ႉတ။ ၵမ်းၸိုမ်းယွပ်ႇၸပ်းယၢႆႈ ႁိုဝ် ပေႃးလႆပဵၼ်ယၢင်ႈယၢင်ႈပီႈ ပေႃးတၢၼ်ႇမိူၼ်ၼင်ႇမဵတ်ႉၶဝ်ႈၵၢပ်ႇယွႆႉ ဢေႃႈ ၼႆႉၵေႃႈပဵၼ်ထၢတ်ႈၼမ်ႉၵူၺ်း ဢမ်ႇဝႃႈလႆႈ ဢၼတ်ႉတ။ မၢင်ပွၵ်ႈၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆႉ မၼ်းၶိုၼ်ႈယဝ်ႉၵႅၼ်ႇယဝ်ႉယူႇ ဢၼ်ၼႆႉပဵၼ်ထၢတ်ႈလူမ်းၵူၺ်း ဢမ်ႇဝႃႈလႆႈ ဢၼတ်ႉတ။ တႃႇတေထိင်းသိမ်းပႅတ်ႈလွင်ႈၽတ်ႉသၼၼ်ႉ တေလႆႈဢဝ်ထၢတ်ႈလိၼ်ၼမ်ႉလူမ်းၾႆးလႄႈၵႄႈၵႂႃႇ။ ဢၼ်ၼႆႉၵေႃႈပိူင်ၼိုင်ႈ။ ၵေႃႈၼႆ မႃးၼႂ်းလွင်ႈဝေႇတၼႃႇ။ ပေႃးၽတ်ႉသတူပ်းၵႂႃႇယဝ်ႉၵေႃႈ ဝေႇတၼႃႇသမ်ႉၵိူတ်ႇယဝ်ႉၶႃႈၼႆ။ သုၶဝေႇတၼႃႇ တုၵ်ႉၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ ၵူၺ်းၵႃႈ ဢၼ်ပွင်ႇၸႅင်ႈလႅင်းၸႂ်လီလီၼႆႉ ပဵၼ်တုၵ်ႉၶဝေႇတၼႃႇ။ မိူၼ်ၼင်ႇႁဝ်းႁႃးမိူဝ်ႈလဵဝ်ၼႆႉ ပၵတိသႃႇဝၵ ဢၼ်ဝႃႈၼႆႉ ႁဝ်းတေလႆႈဢွၵ်ႇတီႈတုၵ်ႉၶဝေႇတၼႃႇ။ လိူဝ်သေဢၼ်တီႈဝႃႈမႃးတင်းသဵင်ႈၼႆႉ ဢမ်ႇဢွၵ်ႇလႆႈ။ ပေႃးဢမ်ႇၸႂ်ႈပဵၼ်ပုတ်ႉထၽြႃးပဵၼ်ၸဝ်ႈၼႆႉ ပုတ်ႉထၽြႃးပဵၼ်ၸဝ်ႈၼႆႉ ဢၼုလူမ်ႇပတိလူမ်ႇ ဢွၵ်ႇတီႈလႂ်ၵေႃႈလႆႈဝႃႈ ၵွႆတီႈလႂ်ၵေႃႈလႆႈဝႃႈ။ မိူၼ်ၼင်ႇႁဝ်းႁႃးပဵၼ်ပၵတိသႃႇဝၵ ၸိူင်ႉၼႆတႄႉ လႆႈဝႃႈ။ မၢင်ၸဝ်ႈမၢင်ပႃး တီႈပဵၼ်ရႁၼ်းတႃႇ ဢၼ်ပိူၼ်ႈမီးၸဝ်ႈ ပိူၼ်ႈမီးပႃႇရမီႇၼႃႇ မၢင်ၵေႃႉၶဝ်ဢွၵ်ႇတီႈသလႃႇယတၼၼႆႉ မၢင်ၵေႃႉ ဢွၵ်ႇတီႈၽတ်ႉသ ၸိူင်ႉၼႆ။ မိူၼ်ၼင်ႇႁဝ်းႁႃးၼႆႉ တေလႆႈဢွၵ်ႇတီႈဝေႇတၼႃႇဝႃႈ မၼ်းၸင်ႇတေလႆႈဝႃႈ။ ၵူၺ်းၵႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆၵေႃႈ ဢဝ်လူမ်းလူမ်းၵၼ် လၢႆတီႈလၢႆတၢင်းၵေႃႈ ဢဝ်ဝေႇတၼႃႇပဵၼ်ပိူင်လူင် မၼ်းၵေႃႈဢွၵ်ႇလႆႈၼင်ႇၵဝ်ႇ။ တုၵ်ႉၶဝေႇတၼႃႇၼႆႉပဵၼ်ႁိုဝ်။ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ၶၢၼ်ဢူၵ်းၶၢၼ်ၸႂ် လိူဝ်ဢူၵ်းလိူဝ်ၸႂ် ၵမ်ႉမႆႈၵမ်ႉၵႅၼ်ႇ ၵမ်ႉၼၵ်းၵမ်ႉၶႅင် ဢၼ်ၼႆႉႁွင်ႉဝႃႈ တုၵ်ႉၶဝေႇတၼႃႇ။ ဝဝ် ဢူၼ်ႈ ယၢႆႈ ယွတ်ႇ လူႉ ဝဝ် ဢၼ်ၼႆႉပဵၼ်သုၶဝေႇတၼႃႇဝႃႈ။ တီႈဢၼ်ဝေႇတၼႃႇႁဵတ်းၵၢၼ်ယူႇၼၼ်ႉႁေ တုၵ်ႉၶၵေႃႈလူႇလူႇ သုၶၵေႃႈလူႇလူႇ။ တေဝႃႈတုၵ်ႉၶၵေႃႈ တႄႉတႄႉၵေႃႈဢမ်ႇၸႂ်ႈ၊ တေဝႃႈသုၶတႄႉတႄႉၵေႃႈဢမ်ႇၸႂ်ႈ၊ ပဵၼ်ဢုပဵၵ်ႉၶႃႇဝႃႈ။ ပေႃးတေဝႃႈတႄႉၵေႃႈ မၼ်းပဵၼ်သုၶဝေႇတၼႃႇဢၼ်ၼိုင်ႈ၊ တုၵ်ႉၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇၼၼ်ႉ။ ဢၼ်လၢႆးဢွၵ်ႇတီႈဢုပဵၵ်ႉၶႃႇ လၢႆးဢွၵ်ႇဝေႇတၼႃႇၼၼ်ႉ တေလႆႈႁဵတ်းႁိုဝ်။ တုၵ်ႉၶတီႈမၼ်းၽုတ်းပွၵ်ႈၵိူတ်ႇၶိုၼ်ႈပဵၼ်မႃးၵေႃႈယဝ်ႉဢႃႈ၊ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းၵူဝ်တုၵ်ႉၶၼႆႉ။ သုၶၼႆႉ မၼ်းသမ်ႉၸူမ်းၼႃႇ ၶႂ်ႈလႆႈၼႃႇ၊ ဢၼ်ဢုပဵၵ်ႉၶႃႇၼႆႉ မၼ်းသမ်ႉၶၢၼ်ႉၼႃႇ။ ဢၼ်ၼႆႉပဵၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းလႆလွင်ႈၸွမ်းၼမ်ႉ။ ပေႃးမၼ်းပဵၼ်ၸိူင်ႉၼၼ်တိၵ်းတိၵ်း တၼ်ႇႁႃႇၼႆႉ မၼ်းတေၵိူတ်ႇဢႃႈ။ ၼင်ႇႁိုဝ်လႄႈ တၼ်ႇႁႃႇတေဢမ်ႇၵိူတ်ႇၼၼ်ႉၼႆ တေလႆႈႁဵတ်းႁိုဝ်လႃႇ။ တုၵ်ႉၶတီႈမၼ်းၽုတ်းပွၵ်ႈၵိူတ်ႇၶိုၼ်ႈပဵၼ်မႃးၵေႃႈယဝ်ႉ ယႃႇပေၵူဝ်ဢႃႈ၊ မၼ်းၵိုမ်းၼင်ႇၵဝ်ႇဢႃႈ ပဵၼ်ဢၼတ်ႉတ။ သုၶတီႈမၼ်းၽုတ်းပွၵ်ႈၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ယႃႇပေၼႅတ်ႈၸူမ်းဢႃႈ၊ ၼၼ်ႉၵေႃႈ မၼ်းၵိုမ်းၼင်ႇၵဝ်ႇဢႃႈ ပဵၼ်ဢၼတ်ႉတဢႃႈ။ ဢုပဵၵ်ႉၶႃႇတီႈမၼ်းၽုတ်းပွၵ်ႈၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ယႃႇပေၶၢၼ်ႉဢႃႈ၊ ၼၼ်ႉၵေႃႈ မၼ်းၵိုမ်းၼင်ႇၵဝ်ႇဢႃႈ ပဵၼ်ဢၼတ်ႉတ။ ဢၼ်ၼႆႉ လၢႆးတႃႇတေဢွၵ်ႇတီႈဝေႇတၼႃႇၼႆႉ။ ပေႃးဝေႇတၼႃႇလပ်းၵႂႃႇယဝ်ႉ တၼ်ႇႁႃႇ ၵႂၢမ်းယၢၵ်ႇ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး တႃႇတေထိင်းသိမ်းပႅတ်ႈ လွင်ႈတၢင်းၶႂ်ႈယၢၵ်ႇ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးၼႆႉ တီႈတႄႉ ႁူဝ်ပဝ်ႈလူင်မၼ်းၼႆႉ မၼ်းပဵၼ်ဝေႇတၼႃႇၼႆႉၵမ်းလဵဝ် မၼ်းတေလႆႈၵိူတ်ႇတၼ်ႇႁႃႇ။ ပေႃးဝႃႈဝေႇတၼႃႇတူၵ်းၵႂႃႇယဝ်ႉၵေႃႈ တၼ်ႇႁႃႇၼႆႉ မၼ်းတေတူၵ်းၵႂႃႇ။ ပေႃးဢဝ်လၢႆးႁဵတ်းမၼ်းတႄႉတႄႉ ပေႃးဢဝ်လၢႆးသပ်းလႅင်းၼႆလႄႈ သၢႆၵိူတ်ႇသၢႆလပ်း သၢႆၵိူတ်ႇသၢႆလူႉၼႆႉ ဢၼ်ၼိုင်ႈၵိူတ်ႇ ဢၼ်ၼိုင်ႈလူႉၵႂႃႇ ဢၼ်ၼိုင်ႈပဵၼ် ဢၼ်ၼိုင်ႈလူႉၵႂႃႇၼၼ်ႉ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈတၢင်းပဵၼ်လူႉ လွင်ႈတၢင်းၵိူတ်ႇလႄႈလပ်း လပ်းလႄႈၵိူတ်ႇၼၼ်ႉ မိူၼ်ၼင်ႇတၼ်ႇႁႃႇ ၵႂၢမ်းယၢၵ်ႇ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးၼၼ်ႉ မၼ်းလုၵ်ႉတီႈဢတ်ႉတ လေႃးၽ မႃႇၼ ၼႂ်းတၼ်ႇႁႃႇၼႆႉ ၼႂ်းတၼ်ႇႁႃႇ ၵႂၢမ်းယၢၵ်ႇ ၶႂ်ႈလႆႈ ၶႂ်ႈပဵၼ်ၼၼ်ႉ မၼ်းပဵၼ်ဢတ်ႉတလႄႈ လေႃးၽ မႃႇၼ။ ဢတ်ႉတ ယုမ်ႇယမ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ်။ မႃႇၼ မႃႇၼ ၽႅၼ်သုင်ၼႆႉ လေႃးၽ ၶႂ်ႈယၢၵ်ႇ ၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် လေႃးၽၼႆႉ ၶႂ်ႈလႆႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼႆႉ ၵွပ်ႈပိူဝ်ႈ ဢတ်ႉတ လေႃးၽ မႃႇၼ။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဝႃႈ။ ပေႃးဢတ်ႉတ ပွၵ်ႈၵိူတ်ႇၶိုၼ်ႈပဵၼ်မႃးၼႆႉ မၼ်းၽုတ်းတီႈႁူဝ်ၵေႃႈဢမ်ႇမီးႁူဝ် ၽုတ်းတီႈၶႃၵေႃႈဢမ်ႇမီးၶႃ ၽုတ်းတီႈတူဝ်ၵေႃႈဢမ်ႇမီးတူဝ် ၽုတ်းတီႈၸႂ်ၵေႃႈဢမ်ႇမီးၸႂ် ၽုတ်းတီႈၸဵပ်းၵေႃႈဢမ်ႇမီးၸဵပ်း ဢၼတ်ႉတ။ တႃႇတေၵွႆပဵၼ်ဢတ်ႉတ။ လေႃးၽ ၶႂ်ႈယၢၵ်ႇ ၶႂ်ႈလႆႈ ၶႂ်ႈပဵၼ် ပေႃးယဝ်ႉၵေႃႈ ဢမ်ႇဢဝ်ယဝ်ႉဝႃႈ မီးၼမ်ၵေႃႈ တုၵ်ႉၶၼမ်ၵူၺ်းၼင်ႇၵဝ်ႇ။ ၵုမ်ႇၵႃႈ ၶႂ်ႈလႆႈ ၶႂ်ႈပဵၼ် ၶႂ်ႈမီးယူႇတိၵ်းတိၵ်းတႄႉ ဢမ်ႇၶိုၵ်ႉဢဝ်ဝႃႈ။ မႃႇၼၼၼ်ႉၼႆႉၵေႃႈ ၵူၼ်းတီႈမီးမႃႇၼသုင်ၼႆႉ မၼ်းဢမ်ႇပေႃးၶႂ်ႈထွမ်ႇပိူၼ်ႈ မၼ်းၶႂ်ႈပိူၼ်ႈထွမ်ႇမၼ်းၵူၺ်း။ ပေႃးပဵၼ်ၼၼ်ၵေႃႈ ႁဝ်းတေလႆႈၽိုၵ်းထွမ်ႇလီလီ တြႃးၼႆႉ။ ႁဝ်းဢမ်ႇဢဝ်လႆႈၼမ်ၵေႃႈ ဢဝ်ဢိတ်းဢိတ်းၵေႃႈလႆႈ ဢၼ်ႁဵတ်းလႆႈလူဝ်ႇႁဵတ်းတႄႉတႄႉ။ ပေႃးပဵၼ်ၸိူင်ႉၼၼ်ၼႆ တၼ်ႇႁႃႇမၼ်းတေတူၵ်းၵႂႃႇ။ ၵမ်းၼႆႉ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ ဢုပႃႇတၢၼ်ႇ။ ပေႃးတၼ်ႇႁႃႇတူၵ်းယဝ်ႉၼႆ ဢုပႃႇတၢၼ်ႇၼႆႉ ႁႂ်ႈၵိူတ်ႇၶိုၼ်ႈၼႃႇ ၵမ်းၼႆႉ။ ၵမ်းၼႆႉ ပေႃးဢုပႃႇတၢၼ်ႇၵိူတ်ႇၶိုၼ်ႈယဝ်ႉ ၸႂ်ၸပ်းၸႂ်ၸွႆးၸႂ်ပႅၼ်ႇၼႆႉ ပေႃးၸႂ်တိတ်းႁိူၼ်း ႁိူၼ်းႁဝ်းၵိူတ်ႇမႃးၸွမ်းဝႃႈ ၵိူတ်ႇလုၼ်ႈၼႆႉ တေၵႂႃႇၸႂ်တိတ်းမၼ်းသင် တၢႆၵေႃႈ ပိူၼ်ႈၸႂ်ဢဝ်မိူဝ်းၸွမ်း။ ၸႂ်တိတ်းလုၵ်ႈ လုၵ်ႈႁဝ်းၼႆႉ ပေႃးႁဝ်းတၢႆၼႆႉ တေမိူဝ်းၸွမ်းမႃးၵေႃႈ ဢမ်ႇမိူဝ်းၸွမ်း။ ၸႂ်တိတ်းၽူဝ်တိတ်းမေးၼႆႉ မေးႁဝ်းၽူဝ်ႁဝ်းၼၼ်ႉ ၸွင်ႇမၼ်းတေမိူဝ်းၸွမ်းႁဝ်းၼႆ ပိူၼ်ႈၵေႃႈဢမ်ႇမိူဝ်း။ ၸႂ်တိတ်းဢၼ်လႂ် တီႈႁဝ်းမီးယူႇၼၼ်ႉ မီးၽႂ်တေမိူဝ်းၸွမ်းႁဝ်း ပေႃးတၢႆမႃးၼႆႉ ပိူၼ်ႈယင်းၵူဝ်ၵွၼ်ႇၼႃႇ။ ႁႆႈၼမ်ႉႁူၼမ်ႉတႃ ပေႃးဢွၵ်ႇလိူတ်ႈၵေႃႈ ဢဝ်ဝႆႉၵေႃႈ ဢမ်ႇလိူဝ်သေ 3 ဝၼ်းၵႃႈႁဝ်းဝႃႈ။ ပေႃးလူဝ်ႇၵႂႃႇပႅတ်ႈဢဝ်ဢႃႈ။ ပေႃးၵႂႃႇပႅတ်ႈယဝ်ႉ ယင်းဢမ်ႇတၼ်းပူၼ်ႉဝၼ်းယဝ်ႉ ပေႃးပႅတ်ႈမႃးၼႆႉ သဵင်မႅဝ်းသဵင်မႃႁွင်ႉ ႁဝ်းပေႃးဝႃႈၼႃႇ။ မၼ်းမႃးယဝ်ႉၼႆႉ မၼ်းၵဵပ်းႁွႆးတိၼ်ယဝ်ႉၼႆႉ ႁဝ်းပေႃးၵူဝ်ပဵၵ်ႉတႃႇ ၵူဝ်ၽဵတ်ႇမၼ်းၼၼ်ႉၼႃႇ။ ၼႅတ်ႈပွၵ်ႈမႃးႁိူၼ်းၼႆႉ မင်ႇၵလႃႇ ၼႅတ်ႈသိုပ်ႇထွၼ်ယဝ်ႉၼႃႇ။ မၼ်းႁၵ်ႉၵၼ်ၵေႃႈ သမ်ႉပဵၼ်ၸင်းၵၼ်ၼင်ႇၵဝ်ႇၼၼ်ႉ။ ၼၼ်ႉၼႃႇ လွင်ႈတၢင်းဢၼ်ႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ ပေႃးဝူၼ်ႉတူၺ်းလီလီၼႆႉ မီးဢၼ်လႂ်တႄႉ တေၵႂႃႇၸွမ်းႁဝ်းတႄႉ။ ပေႃးႁဝ်းမေႃဝႆႉဝၢင်းၸႂ်ၸိူင်ႉၼႆၼႆၵေႃႈ လွင်ႈတၢင်းဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆးၼႆႉ မၼ်းတေတူၵ်းပႅတ်ႈ။ ပေႃးဢမ်ႇပဵၼ်ၼၼ်ၼႆႉ မၼ်းၸႂ်တိတ်းၸႂ်ၸပ်းၸႂ်ပႅၼ်ႇယူႇတိၵ်းတိၵ်းဢႃႈ။ ၵေႃႈၼႆ ပေႃးဢုပႃႇတၢၼ်ႇတူၵ်းၵႂႃႇယဝ်ႉ ၵၢမ်ႇဝႃႈ ၵၢမ်ႇၼႆႉ မၼ်းမီးသၢမ်ၵၢမ်ႇ၊ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ၊ ၵၢမ်ႇၶၢဝ် ၵၢမ်ႇလမ် ၵၢမ်ႇဢမ်ႇၶၢဝ်ဢမ်ႇလမ်။ ၵူၺ်းၵႃႈ မၼ်းၵေႃႈယင်းတိုၵ်ႉပဵၼ်ၵၢမ်ႇ။ ပေႃးၶုၵ်းၸႂ်လႆႈ ၵုသူဝ်ႇ တီႈႁဝ်းလႆႈႁဵတ်းဝႆႉ ပဵၼ်ၵၢမ်ႇၶၢဝ်ဢႃႈ။ ပေႃးၵႂႃႇၶုၵ်းၸႂ်လႆႈ ဢၵုသူဝ်ႇ တီႈႁဝ်းလႆႈႁဵတ်းဝႆႉ ဢမ်ႇလီၼၼ်ႉ ပဵၼ်ၵၢမ်ႇလမ်ဝႃႈ။ ၵမ်းၼႆႉ ႁဝ်းသမ်ႉ ၵုသူဝ်ႇၵေႃႈ ႁဝ်းဢမ်ႇၶုၵ်းၸႂ်လႆႈ၊ ဢၵုသူဝ်ႇၵေႃႈ ႁဝ်းဢမ်ႇၶုၵ်းၸႂ်လႆႈ၊ ႁွင်ႉဝႃႈ ၵၢမ်ႇဢမ်ႇၶၢဝ်ဢမ်ႇလမ်။ မဵဝ်းၵၢမ်ႇဢမ်ႇၶၢဝ်ဢမ်ႇလမ် ဢၼ်ဝႃႈၼၼ်ႉ မၼ်းပဵၼ်ႁိုဝ်။ ဢၼ်ၵူၼ်းလႆႈသမထၼၼ်ႉၼႃႇ၊ ၵူၼ်းလႆႈသမထ ပထမ တုတိယၸၢၼ်ႇ တတိယၸၢၼ်ႇ ၸတုတ်ႉထၸၢၼ်ႇၼၼ်ႉ ဢၼ်ၶဝ်လႆႈႁဵတ်းသမထ လႆႈဢွင်ႇသမထၵႂႃႇၼၼ်ႉ ဢၼ်ၼၼ်ႉၶဝ်ႁူႉ။ ဢၼ်ၼႆႉပွင်ႇဝႃႈ မၼ်းပဵၼ်ၵၢမ်ႇဢမ်ႇၶၢဝ်ဢမ်ႇလမ်ဝႃႈ။ သမ်ႉတေလႆႈႁဵတ်းႁိုဝ်လႃႇ။ ဝိပသ်သၼႃႇ ႁႂ်ႈမၼ်းတတ်းၵၢမ်ႇဝႃႈ။ ပေႃးဢမ်ႇတတ်းၵၢမ်ႇလႆႈၼႆ မၼ်းဢမ်ႇပူၼ်ႉၵၢမ်ႇဝႃႈ။ ပေႃးယင်းတိုၵ်ႉပိုင်ႈဢိင်ၵၢမ်ႇဝႃႈ တေလႆႈၵိူတ်ႇလႆႈတၢႆတိၵ်းတိၵ်းဝႃႈ။ ပေႃးၶႂ်ႈပူၼ်ႉၵၢမ်ႇၼႆ တေလႆႈတတ်းၵၢမ်ႇဝႃႈ။ တေလႆႈတတ်းၵၢမ်ႇၼႆ တေလႆႈႁဵတ်းၸိုဝ်ႈတတ်းၼႃႇ။ မိူၼ်ႁဝ်းမႃးၽိုၵ်းၵျၢင်ႉတိုဝ်းၵမ်တြႃးၼႆႉ ယႃႇပေႁၵ်ႉတူဝ်ၵူဝ်တၢႆ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉႁူႉၸဵပ်း ပဵၼ်ဢၼတ်ႉတ။ ၵုသူဝ်ႇဢၼ်လႆႈႁဵတ်းယဝ်ႉၵေႃႈယဝ်ႉ ဢၵုသူဝ်ႇဢၼ်လႆႈႁဵတ်းၵေႃႈယဝ်ႉဢႃႈ။ ဢၼ်သမထ တီႈႁဝ်းလႆႈႁဵတ်းဝႆႉၼၼ်ႉၵေႃႈ ဝၢင်းဝႆႉၵွၼ်ႇဢႃႈ။ ၵူၺ်းၵႃႈ ၵမ်ႈၼမ်တႄႉ ၵူၼ်းဢွင်ႇသမထၼႆႉ မၼ်းဢမ်ႇပေႃးမီးၼင်ႇၵဝ်ႇ။ ၸဝ်ႈမျၢတ်ႈဢၼ်ဝႃႈၼၼ်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ ယင်းမီးသၢမ်ၸဝ်ႈၵူၺ်းၼႃႇ။ ဢၼ်လႆႈသမထ မိူၼ်ၼင်ႇ တိဝိလယသေႇ ဢုတၵယသေႇ ဢရယသေႇၶဝ်ၼၼ်ႉ။ လိူဝ်သေၼၼ်ႉ တေႇဝတတ်ႈၵေႃႈ လႆႈသမထၼင်ႇၵဝ်ႇ။ ဝၢႆးသေၼၼ်ႉမႃးၵေႃႈ သမ်ႉတူၵ်းယူႇၼင်ႇၵဝ်ႇ လႆႈသမထၵေႃႈ မၼ်းပဵၼ်တီႈဢၼ်ဝႆႉဝၢင်းၸႂ်လႆႈဝႃႈ လႆႈသမထၵေႃႈ မၼ်းၸင်ႇႁဵတ်းႁႂ်ႈႁဝ်းၵိူတ်ႇတၢႆဢဝ်တိၵ်းတိၵ်း။ တႃႇတေတတ်းၵၢမ်ႇၼႆႉ ပဵၼ်ႁိုဝ်ၼႆ ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼႆႉ ဢၼ်ၵုသူဝ်ႇတီႈႁဝ်းႁဵတ်းဝႆႉၵေႃႈ ႁူႉဝႃႈမၼ်းတိုၼ်းတေလႆႈ ယႃႇပေတိတ်းၵုသူဝ်ႇၼင်ႇၵဝ်ႇဢႃႈ။ ပေႃးႁဵတ်းၵၢၼ်ဝိပသ်သၼႃႇ ပေႃးႁဝ်းၶႂ်ႈပူၼ်ႉၵၢမ်ႇ ဢၼ်လမ်ႇလွင်ႈမၼ်းၼႆႉ ႁဝ်းလူဝ်ႇႁတ်းၸုၼ်ႉတူဝ်ၸုၼ်ႉၸႂ် ၸုၼ်ႉလႆႈၵူႈၸိူဝ်ႉၵူႈလွင်ႈ ၸုၼ်ႉႁေႃၸုၼ်ႉႁူၼ်း ၸုၼ်ႉဝၢၼ်ႈၸုၼ်ႉမိူင်း မိူၼ်ႁဝ်းႁဵတ်းတြႃးၵႃႈႁဝ်းဝႃႈ။ ဢမ်ႇၸႂ်ႈဝႃႈ ပေႃးႁဵတ်းတြႃးပွၵ်ႈၵႂႃႇၵေႃႈ ႁဝ်းဢမ်ႇဢဝ်သင်တႄႉ ဢမ်ႇၸႂ်ႈၼင်ႇၵဝ်ႇၼႃႇ။ မိူၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ ႁဝ်းၶုၵ်းၸႂ်လႆႈဢၼ်လႂ်ၼႆႉၵေႃႈ ႁႂ်ႈႁဝ်းၸုၼ်ႉ ႁႂ်ႈႁဝ်းၽႃႈႁဝ်းဝၢင်း။ လွင်ႈဢၼ်ႁဝ်းႁဵတ်းၵၢမ်ႇမၼ်းဝႃႈၼႆႉ မၼ်းပဵၼ်ဢၵုသူဝ်ႇၵၢမ်ႇဢၼ်ၵဝ်ႇ ဢၵုသူဝ်ႇၵၢမ်ႇဢၼ်မႂ်ႇ။ ၵုသူဝ်ႇဢၼ်ၵဝ်ႇလႄႈသင် မၼ်းမီးယူႇသီႇဢၼ်ၼႃႇ။ ဢၵုသူဝ်ႇဢၼ်တီႈႁဝ်းယၢမ်ႈႁဵတ်းဝႆႉ ယႃႇပေဢဝ်မႃးဝူၼ်ႉ။ ဢၵုသူဝ်ႇမႂ်ႇ ဢၼ်တီႈႁဝ်းယင်းပႆႇယၢမ်ႈႁဵတ်းၼၼ်ႉၵေႃႈ ယႃႇပေႁဵတ်း။ ၵုသူဝ်ႇၵဝ်ႇႁဝ်းၼၼ်ႉၼႆႉၵေႃႈ ႁႂ်ႈပႂ်ႉထိင်းဝႆႉသေႇသေႇ။ ၵုသူဝ်ႇမႂ်ႇ တီႈဢၼ်ႁဝ်းယင်းပႆႇလႆႈၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈၼႆႉ ဢၼ်ႁဝ်းမႃးႁဵတ်းၵၢၼ်ယူႇၽွင်းယၢမ်းလဵဝ်ၼႆႉ ႁွင်ႉဝႃႈၵုသူဝ်ႇမႂ်ႇဝႃႈ။ ၵုသူဝ်ႇမႂ်ႇၼႆႉ ပွင်ႇဝႃႈ ႁဝ်းမႃးယုၵ်ႉလူႇၶၼ်ႇထႃႇႁႃႈပိူင် ပၼ်ၽြႃး တြႃး သင်ႇၶႃႇယဝ်ႉၵေႃႈ မၼ်းၶႂ်ႈၽုတ်းပေႃႇၶိုၼ်ႈပဵၼ်မႃးၸိူဝ်းၵေႃႈယဝ်ႉ။ ႁဝ်းမေႃၽႃႈဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈၵဝ်၊ ဢၼတ်ႉတ ဢမ်ႇၸႂ်ႈၵဝ်။ ထမ်းမီးၵေႃႈႁၼ် ႁၼ်ၸဵပ်း၊ ထမ်းၸႂ်ၵေႃႈႁူႉ ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးၵေႃႈႁၼ် ႁၼ်တုၵ်ႉၶ၊ ထမ်းၸႂ်ၵေႃႈႁူႉ ႁူႉဢတုၵ်ႉၶ ပဵၼ်ဢၼတ်ႉတ။ လိူဝ်သေၼႆႉ လူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ မီးဢၼ်လႂ် တီႈမီးလွၼ်ႉမီးၵႅၼ်ႇတႄႉ၊ ဢမ်ႇဢုပ်ႉပိူင်ႇၽွင်းငမ်းလႆႈတႄႉ၊ ဢၼ်တီႈႁဝ်းဝူၼ်ႉယူႇ တီႈမၼ်းတိတ်းၸပ်းၵပ်းၸွမ်းတူဝ် ၸွမ်းၸႂ် ၸွမ်းၸဵပ်းႁဝ်းယူႇ ဢမ်ႇမီးတူဝ် ဢၼတ်ႉတႃႉ၊ ဢမ်ႇမီးၸႂ် ဢၼတ်ႉတႃႉ၊ ဢမ်ႇမီးၸဵပ်း ဢၼတ်ႉတႃႉ၊ ပိူၼ်ႈၵေႃႈဢမ်ႇမီး ဢၼတ်ႉတႃႉ၊ ၶဝ်ၵေႃႈဢမ်ႇမီး ဢၼတ်ႉတႃႉ၊ ႁဝ်းၵေႃႈဢမ်ႇမီး ဢၼတ်ႉတႃႉ၊ ၵဝ်ၵေႃႈဢမ်ႇမီး ဢၼတ်ႉတႃႉ။ ဢၼ်ၼႆႉမၼ်းတေတတ်းၵၢမ်ႇၵႂႃႇ။ တတ်းၵၢမ်ႇ မၼ်းဝႃႈၼၼ် တတ်းၵၢမ်ႇၵႂႃႇ။ ဢၼ်ၼၼ်ႉ ပိူၼ်ႈဢဝ်ၽႃႉမိတ်ႈတတ်းၸိူဝ်းၵၼ်ၼႆႉ ဢမ်ႇၸႂ်ႈၼႃႇ။ ဢၼ်ၼႆႉ ဢဝ်ၺၢၼ်ႇပိင်ႇၺႃႇတတ်းၼႆႉ။ ပေႃးတတ်းၵၢမ်ႇလႄႈၵေႃႈ တတ်းၵိလေႇသႃႇလႆႈၸွမ်းၼႃႇ။ ပေႃးပဵၼ်ၼၼ်ယဝ်ႉၼႆၼႆႉ ၵၢမ်ႇမၼ်းဝႃႈၼႆႉ မၼ်းႁၢႆပႆ။ တီႈၵေႇသုတ်းမၼ်းၼၼ်ႉ ဢၵုသူဝ်ႇၵၢမ်ႇၼႆႉ မၼ်းတေၶၢတ်ႇၵမ်းလဵဝ်။ ဢွၼ်တၢင်းမၼ်းၼႃႇ သင်ဝႃႈမၼ်းတၢႆၵႂႃႇၼႆၵေႃႈ မၼ်းၵႂႃႇႁွတ်ႈၸွတ်ႇထိုင်မိူင်းၽီ လႆႈၵုသူဝ်ႇ လႆႈၵၢမ်ႇၶၢဝ်။ ၵူၺ်းၵႃႈ ယိူင်းဢၢၼ်းႁဝ်း မၼ်းသုင်ဝႆႉ ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ တၢင်းယိူင်းဢၢၼ်းႁဝ်းၼႆႉ ပဵၼ်ၼိပ်ႉပၢၼ်ႇ ႁႂ်ႈမီးလွင်ႈတၢင်းယိူင်းဢၢၼ်းၸိူင်ႉၼၼ်။ ယႃႇပေဝႃႈ ယႃႇပေၸူးဝႃႈ ၵဝ်ပဵၼ်ၵိူတ်ႇမႃး ၽဝၸၢတ်ႈပၢၼ်လႂ် ၵဝ်ပဵၼ်ၵူၼ်းလီ ပဵၼ်ၽီမႄႈလႂ်ၵေႃႈယဝ်ႉဢႃႈ ၼိပ်ႉပၢၼ်ႇၼႆႉ လွႆးလွႆးၵႂႃႇ ၵွႆႈဢဝ်ၼႆ ယႃႇပေဝူၼ်ႉၸိူင်ႉၼၼ်။ ဢၼ်ၼၼ်ႉ ယင်းတိုၵ်ႉဝူၼ်ႉတႅမ်ႇယူႇ ယင်းတိုၵ်ႉမိူၵ်ႈယူႇဝႃႈၼၼ်။ ၵွပ်ႈပိူဝ်ႈသင် ယင်းတိုၵ်ႉၶႂ်ႈၵိူတ်ႇၶႂ်ႈတၢႆ ၵွပ်ႈပိူဝ်ႈဝႃႈ မိူၵ်ႈယူႇၼၼ်ႉၼႃႇ။ ၽြႃးပဵၼ်ၸဝ်ႈဝႃႈတႄႉ ပေႃးၶႂ်ႈပူၼ်ႉလွင်ႈတၢင်းတုၵ်ႉၶ ၶႂ်ႈထိုင်မၵ်ႉတြႃး ၽူဝ်ႇတြႃးၵေႃႈ သမ်ႉႁဵတ်းၵၢၼ်ၸွမ်းၼႆတႄႉၵေႃႈ ပဵၼ်ၵူၼ်းႁူလီတႃလီဝႃႈ။ ၵုမ်ႇၵႃႈယွၼ်းၵေႃႈ သမ်ႉပဵၼ်တႃဝွတ်ႇၼင်ႇၵဝ်ႇဝႃႈ။ မၼ်းမဵဝ်းယွၼ်းၵၼ်ၵေႃႈ ဢမ်ႇၸႂ်ႈလူးၼေႃႈ။ ဢၼ်ႁဝ်းမႃးႁဵတ်းၼႆႉ ႁဝ်းၸင်ႇတေႁူႉၼၼ်ႉၼႃႇ ဢရသႃႇမၼ်းပဵၼ်ႁိုဝ်။ ဢၼ်ၼႆႉ မၼ်းတေတူၵ်းပႅတ်ႈဝႃႈ ၵၢမ်ႇမၼ်းဝႃႈၼၼ်။ ပေႃးဢမ်ႇပဵၼ်ၼၼ်ၼႆ ႁဝ်းၵိူတ်ႇၵႂႃႇ ၽဝၸၢတ်ႈပၢၼ်လႂ်ၵေႃႈ ႁဝ်းတေၸွမ်းၵၢမ်ႇတိၵ်းတိၵ်းဢႃႈ။ တေလႆႈႁပ်ႉၵၢမ်ႇမၼ်းတိၵ်းတိၵ်း။ မိူၼ်ႁဝ်းမႃးၵိူတ်ႇ ၽဝၸၢတ်ႈၼႆႉၼႃႇ ၵၢမ်ႇၵေႃႈဢမ်ႇလီ သမ်ႉၵုမ်ႇၵႃႈၼႄးၵၢမ်ႇဢဝ်တိၵ်းတိၵ်း ပႂ်ႉမွင်းၵၢမ်ႇဢဝ်တိၵ်းတိၵ်းၼႆၵေႃႈ မၼ်းတေၵႂႃႇၶိုၵ်ႉဢႃႈ။ ၵၢမ်ႇၵေႃႈလူဝ်ႇမီး ဝီႇရိယၵေႃႈလူဝ်ႇမီး ပိင်ႇၺႃႇၵေႃႈလူဝ်ႇမီးၼင်ႇၵဝ်ႇ။ တေလႆႈမီးလွင်ႈတၢင်းၶတ်းၸႂ်ၼင်ႇၵဝ်ႇ။ ၵဝ်ၵိူတ်ႇမႃးၼႂ်းၽဝၸၢတ်ႈၼႆႉ ပေႃးပဵၼ်တၢၼ်ႇၼႆႉယဝ်ႉ ၵဝ်သမ်ႉတေၵုမ်ႇၵႃႈၵိၼ်ၶွင်ၵဝ်ႇ ဢၼ်ၵဝ်လႆႈမႃးၸၢမ်ႇပူၺ်ယူႇမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဢၵျွင်းဝၼ်းလင်ၵဝ်လႆႈႁဵတ်းဝႆႉ။ ၵဝ်သမ်ႉတေၸူးဢၼ်ၵဝ်ႇလႄႈ ၵဝ်ဢမ်ႇႁၼ်မႂ်ႇၼႆႉ ဢမ်ႇၶိုၵ်ႉယဝ်ႉၼႆ ၸင်ႇဝႃႈ ပေႃးႁဝ်းၶႂ်ႈပူၼ်ႉၵၢမ်ႇၼႆၵေႃႈ ႁဝ်းလူဝ်ႇမႃးႁဵတ်းၵၢၼ်ဝိပသ်သၼႃႇ မၼ်းတေတတ်းၵၢမ်ႇလႆႈ။ ပေႃးမၼ်းတတ်းၵၢမ်ႇလႆႈ ႁဝ်းဢမ်ႇၸၢင်ႈၵႂႃႇၼႄးၵၢမ်ႇဢႃႈ။ ၵွပ်ႈပိူဝ်ႈဢၵုသူဝ်ႇၵၢမ်ႇၼႆႉ မၼ်းတတ်းၶၢတ်ႇယဝ်ႉၼႃႇ။ တႃႇတေတတ်းဢၵုသူဝ်ႇၵၢမ်ႇၶၢတ်ႇၼၼ်ႉၼႆၵေႃႈ တေလႆႈဢဝ်ၺၢၼ်ႇဝိပသ်သၼႃႇ တတ်းၶၢတ်ႇၼင်ႇၵဝ်ႇ။ ယႃႇပေတိတ်း တေႃႇၼင်ႇ ဢၵုသူဝ်ႇၵေႃႈ ယႃႇပေဝူၼ်ႉၼႃႇ၊ ၵုသူဝ်ႇၼႆႉၵေႃႈ ယႃႇပေတိတ်း၊ ဢၵုသူဝ်ႇမႂ်ႇၵေႃႈ ယႃႇပေႁဵတ်း၊ လွင်ႈတၢင်းဢၼ်ဢမ်ႇလီ တီႈမီးထႅင်ႈၼၼ်ႉ ယႃႇပေႁဵတ်း၊ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းၼၼ်ႉ။ ၵုသူဝ်ႇမႂ်ႇ တီႈဢၼ်ႁဝ်းဢမ်ႇပႆႇယၢမ်ႈႁဵတ်းၼႆႉ ႁဵတ်းလႄႈၼႆႉ ဢၼ်ၽွင်းယၢမ်းႁဝ်းမႃးႁဵတ်းမိူဝ်ႈလဵဝ်ၼႆႉ ပဵၼ်ၵုသူဝ်ႇမႂ်ႇဝႃႈၼႆ။ ၵုသူဝ်ႇတႃႇတေလႆႈမၵ်ႉတြႃး ၽူဝ်ႇတြႃးဝႃႈ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈႁဵတ်းၼႃႇ ပိူၼ်ႈၸင်ႇႁွင်ႉၵုသူဝ်ႇမႂ်ႇ။ ပေႃးႁဝ်းယၢမ်ႈႁဵတ်းၵေႃႈ ႁဝ်းၵႂႃႇၸွမ်းၽြႃးပဵၼ်ၸဝ်ႈၵၼ်မူတ်းယဝ်ႉဢႃႈ၊ ႁဝ်းဢမ်ႇမႃးယူႇတီႈလႂ်၊ ၵႂႃႇၸွမ်းၽြႃးပဵၼ်ၸဝ်ႈၶဝ် ၵႂႃႇၸွမ်းၸဝ်ႈရႁၢၼ်းတႃႇၶဝ်ဢႃႈ၊ ၵႂႃႇယူႇမိူင်းၼိပ်ႉပၢၼ်ႇမူတ်းယဝ်ႉဢႃႈ။ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈႁဵတ်းတႄႉတႄႉၼၼ်ႉၼႃႇလႄႈ ႁဝ်းၵေႃႈယင်းတိုၵ်ႉၶၢင်ႉယူႇၼၼ်ႉၼႃႇ။ ၸင်ႇဝႃႈမၼ်းပဵၼ်ၵုသူဝ်ႇမႂ်ႇ ဢၼ်ဝႃႈၼၼ်ႉ။ ဢၼ်ၼႆႉ တႃႇတေတတ်းၵၢမ်ႇလႆႈ။ ၵမ်းၼႆႉ လွင်ႈတၢင်းၵိူတ်ႇၸရႃႇ လွင်ႈတၢင်းၸႃႇတိ ၸရႃႇ မရၼ လူး သမ်ႉတေလႆႈႁဵတ်းႁိုဝ်။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီးဢႃႈ၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီးဢႃႈ၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီးဢႃႈ။ တြႃးတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉ ပဵၼ်သင်၊ ပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇၵိူတ်ႇထႅင်ႈဢႃႈ၊ ႁဝ်းၵေႃႈတေဢမ်ႇလႆႈထဝ်ႈထႅင်ႈဢႃႈ၊ ႁဝ်းၵေႃႈတေဢမ်ႇလႆႈတၢႆထႅင်ႈဢႃႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၵေႃႈ တၢႆမီးသွင်တၢႆဢႃႈ၊ ႁႂ်ႈႁဝ်းဝႆႉၸႂ်ၸိူင်ႉၼႆ။ ပဵၼ်သင်ၵေႃႈယဝ်ႉ ၼင်ႈတြႃးတၢႆၵေႃႈ တိူင်းမၼ်းဢႃႈ။ ပေႃးၵူၼ်းတၢႆၵေႃႈ ပဵၼ်ၶုၼ်ၽီၼၢင်းၽီ၊ ပဵၼ်တေႇဝဝုတ်ႉ ပဵၼ်တေႇဝတႃႇၼႃႇ။ ပေႃးပွတ်းဢွၵ်ႇၶူင်းတႄႉ ပေႃးပွတ်းတူၵ်းၶူင်း ပွတ်းၸၢၼ်း ပွတ်းႁွင်ႇၼႆႉ ပိူၼ်ႈႁွင်ႉဝႃႈ ၶုၼ်ၽီၼၢင်းၽီဝႃႈ။ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်ၶႂ်ႈတၢႆၵေႃႈ တိူင်းမၼ်းၼႃႇ၊ မိူၼ်ၼင်ႇၸဝ်ႈပူႇထီးႁဝ်း ၵႆႉႁေႃးၵႆႉလၢတ်ႈၼၼ်ႉၼႃႇ။ ၼင်ႈမႁႃႇပရိၼ်ႇလီလီၵေႃႈ တၢႆမီးသွင်တၢႆ၊ ၶမ်ႈၶိုၼ်းဝၼ်းမိူဝ်ႈၼႆႉ ပဵၼ်ၶမ်ႈၶိုၼ်းတၢႆၵဝ်၊ ပေႃးၵူၼ်းတၢႆပဵၼ်တေႇဝတႃႇ၊ ပေႃးဢတ်ႉတတၢႆပဵၼ်ဢရိယႃႇ၊ ၽႂ်တၢႆၵေႃႈတၢႆဢႃႈ၊ ၵူၼ်းတႄႉဢမ်ႇတၢႆၼင်ႇၵဝ်ႇဢႃႈ၊ ဢတ်ႉတမၼ်းတေတၢႆၵႂႃႇ။ ပေႃးႁဵတ်းၸိူင်ႉၼၼ်ယဝ်ႉၵေႃႈ ႁဝ်းတေဢမ်ႇလႆႈၵိူတ်ႇထႅင်ႈယဝ်ႉဢႃႈ။ ထဝ်ႈၵေႃႈထဝ်ႈၸၢတ်ႈၼႆႉၼႆႉ ၸၢတ်ႈတေမႃးဢမ်ႇထဝ်ႈဢႃႈ၊ ႁဝ်းတေဢမ်ႇလႆႈတၢႆထႅင်ႈယဝ်ႉဢႃႈ။ တၢႆၼမ်သုတ်းၵေႃႈ ဢမ်ႇပူၼ်ႉၸဵတ်းပွၵ်ႈဢႃႈ၊ ႁဝ်းၵေႃႈဢဝ်မၵ်ႉဢဝ်ၽူဝ်ႇဢဝ်ၼိပ်ႉပၢၼ်ႇၵႂႃႇ။ တႃႇတေၵွႆပႅတ်ႈတူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉၼႆႉၵေႃႈ မွၵ်ႇၶူးလၢႆးမၼ်းယဝ်ႉၼႃႇ။ ႁဝ်းၶႂ်ႈဢဝ်လွၵ်းလႂ်လၢႆးလႂ်ႁဵတ်းၵႂႃႇၼႆၵေႃႈ ဢဝ်ၼၼ်ႉႁဵတ်းၵႂႃႇၵေႃႈလႆႈၼင်ႇၵဝ်ႇ။ တြႃးၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ၶေႃႈလႂ်ၶေႃႈၼိုင်ႈၼႆၵေႃႈ မၼ်းၵေႃႈပဵၼ်တြႃးသဵင်ႈသဵင်ႈ၊ မၼ်းဢမ်ႇၸႂ်ႈလူဝ်ႇပွင်ႇၸႂ်မူတ်းမူတ်းသဵင်ႈသဵင်ႈ။ ၵွပ်ႈပိူဝ်ႈၼၼ်ၼႆ ၼႂ်းၶမ်ႈၶိုၼ်းဝၼ်းထူၼ်ႈသၢမ် ယၢင်ႈတၢင်းၶဝ်ႈၼိပ်ႉပၢၼ်ႇ ၶမ်ႈၶိုၼ်းဝၼ်းထူၼ်ႈသၢမ်မိူဝ်ႈၼႆႉၼႆၵေႃႈ ႁဝ်းႁႃးၵူႈၵေႃႉၵူႈၵူၼ်း ႁႂ်ႈမီးဢထိထၢၼ်ႇ ႁႂ်ႈမီးလွင်ႈတၢင်းဝီႇရိယၶတ်းၸႂ် ယႃႇပေယွၼ်ႇယၢၼ်းလွင်ႈတၢင်းၶတ်းၸႂ်။ ၵၢၼ်ႁဝ်းတေႁဵတ်းၵၢၼ်လီၵၢၼ်မျၢတ်ႈၼႆႉ ယႃႇပေၵူဝ် ယႃႇပေၵၢၼ်ႉ ပေႃးမၼ်းဢမ်ႇၸႂ်ႈထိုင်ႁိင်ႇၶႃႇၶၢဝ်းယၢမ်း ယႃႇပေၶၢၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ်တိၵ်းတိၵ်း ယႃႇပေလိုမ်း ႁႂ်ႈႁဝ်းႁူႉႁဝ်းတိုၼ်ႇတူဝ်ဝႆႉသေႇသေႇ။ ဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ ပိူၼ်ႈႁိမ်လႆႈ ႁဝ်းၵေႃႈဢမ်ႇၸၢင်ႈပၼ်ပိူၼ်ႈလႆႈ ၽႂ်ႁဵတ်းၵေႃႈမၼ်းလႆႈ ပုၼ်ႈတႃႇတူဝ်ၽႂ်ၸႂ်မၼ်းၼႆ။ ဢၼ်ႁဝ်းႁဵတ်းမႃးတင်းပိုၵ်းတင်းသဵင်ႈၼႆႉ ပဵၼ်ၶွင်ပိူၼ်ႈၼႆ ဢမ်ႇၸႂ်ႈၶွင်ႁဝ်းတႄႉ။ ဢၼ်ႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼႆႉ ဢၼ်တေၵႂႃႇၸွမ်းႁဝ်းၼႆႉၵေႃႈ ပဵၼ်ဢၼ်ၼႆႉၵူၺ်း၊ ဢမ်ႇမီးဢၼ်လႂ်တေၵႂႃႇၸွမ်းႁဝ်းလႆႈ။ ဢၼ်ၼႆႉႁႂ်ႈႁဝ်းႁူႉတူဝ်၊ ႁႂ်ႈႁဝ်းတိုၼ်ႇယူႇၵပ်းပၸ်ႉၸုပၼ်ႇၽွင်းယၢမ်းလဵဝ်၊ ယႃႇပေၵုမ်ႇၵႃႈဝူၼ်ႉတၢင်းလင်တၢင်းၼႃႈ။ ဢၼ်ႁဝ်းႁဵတ်းၵၢၼ်လႂ်ၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ ဢၼ်ၼႆႉပွင်ႇဝႃႈ ႁႂ်ႈႁဝ်းတိုၼ်ႇႁူႉတူဝ်ဝႆႉယူႇသေႇသေႇ။ ယွၼ်ႉပိူဝ်ႈၼၼ်ၼႆ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈၸဵပ်းပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈမၼ်းပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸု တုမ် ၸပ်း ယၢႆႈ ၸိုမ်း ယၢပ်ႇ ပဵၼ် လူႉ၊ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸု တုမ် ၸပ်း ယၢႆႈ ၸိုမ်း ယၢပ်ႇ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉၼႃႇ ယႃႇပေဝႃႈထိူင်းပူၼ်ႉၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈၼႃႇ။